မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။ ထွမ်ႇလႆႈသဵင်ၵမ်းၼႃႇ သဵင်တွင်ႈလႆႈယိၼ်းႁိုဝ် ထွမ်ႇလႆႈသဵင်ၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ သဵင်လႆႈယိၼ်းၼေႃႈၶႃႈ ယိၼ်းလီၼေႃႈ တွင်ႈလႆႈယိၼ်းႁိုဝ် ထွမ်ႇလႆႈၵမ်းၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ပေႃႈသြႃႇမိူင်းလီ ၼမ်ၼၼ်ႉၵေႃႈ ႁွင်ႉသြႃႇၶူးမိူင်းလီ ဢဝ်တူဝ်ၼပ်ႉ 782 မႃးယိုၼ်ႈပၼ်ထႅင်ႈ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉၼႆႉ လႆႈႁၼ်ၵူၼ်းၸႂ်ႉႁႄလႄႈ လႆႈငိုၼ်းလီၼႃႇ၊ လႆႈႁၼ်ၵူၼ်းၸႂ်ႉ လႆႈငိုၼ်းလီၼႃႇ။ ၼိုင်ႈလိူၼ်ၼႆႉ ၼိုင်ႈဝူင်ႈၼႆႉ ၶဝ်ႈပဵၼ် သႅၼ် သႅၼ်ပၢႆၶႃႈၼႃႇ။ ၼိုင်ႈဝူင်ႈ 7 ဝၼ်းမႅၼ်ႈၼႃႇ၊ 7 ဝၼ်းၼိုင်ႈဝူင်ႈ၊ 7 ဝၼ်းၼိုင်ႈဝူင်ႈၼႆႉ သမ်ႉၶဝ်ႈပဵၼ်သႅၼ် သႅၼ်ပၢႆၵေႃႈမီးဢႃႈ ၵူၼ်းၸႂ်ႉၼႆႉ။ ၵူၼ်းၸႂ်ႉတူဝ်ၼပ်ႉ 782 ၼႆႉၼႃႇ။ ပေႃးဝႃႈလႆႈယိၼ်း သြႃႇမိူင်းလီလၢတ်ႈၼႆၵေႃႈ သူၸဝ်ႈယူႇၵျွၵ်ႉမႄးၵေႃႈ ၵႂႃႇသိုဝ်ႉၵျွၵ်ႉမႄး၊ ယူႇလႃႈသဵဝ်ႈၵေႃႈ သိုဝ်ႉလႃႈသဵဝ်ႈ၊ ယူႇၼမ်ႉလၼ်ႈၵေႃႈ သိုဝ်ႉၼမ်ႉလၼ်ႈ၊ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၼႃႇ။ သူၸဝ်ႈယူႇဢၼ်ထွမ်ႇမူတ်းၼႆႉ ၵမ်ႈၽွင်ႈယူႇတွင်ႇၵျီး ၵမ်ႈၽွင်ႈယူႇၵျွၵ်ႉမႄး ၵမ်ႈၽွင်ႈယူႇလႃႈသဵဝ်ႈ သူၸဝ်ႈယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈၼႃႇ။ တူဝ်ၼပ်ႉ 782 ၼႆႉၼႃႇ ၵႂႃႇသိုဝ်ႉလႄႈ ၵႂႃႇသိုဝ်ႉ 782 မႃးၸႂ်ႉပဵၼ် ၼမ်ႇပၢတ်ႈၽူင်း မၢႆၽူင်း မႃးၸႂ်ႉပဵၼ် ပေႃးၵႂၢမ်းမိူင်းၼႆႉ ပိူၼ်ႈႁွင်ႉ เบอร์โทรศัพท์ ၼႃႇ၊ ပေႃးၵႂၢမ်းတႆးၵေႃႈဝႃႈ မၢႆၸၢၵ်ႈလၢတ်ႈ။ ၵႂႃႇသိုဝ်ႉတူဝ်ၼပ်ႉ 782 မႃးႁဵတ်းမၢႆၸၢၵ်ႈလၢတ်ႈ။ ပေႃးသူၸဝ်ႈၸႂ်ႉမၢႆၸၢၵ်ႈလၢတ်ႈ 782 တႄႉ သူၸဝ်ႈတေမီးငိုၼ်းၼမ် ၵူႈၵေႃႉ ၸိူဝ်းဢၼ်မီး 782 ၼၼ်ႉ။ ဢၼ်ၼႆႉ ပိူၼ်ႈဢွင်ႇၼမ်ၼႃႇယဝ်ႉၼႃႇ၊ ပိူၼ်ႈဢွင်ႇၼမ်ၼႃႇယဝ်ႉ။ ပိူၼ်ႈၵေႃႈ ၵပ်းမႃးႁႃလုင်းသြႃႇ၊ ပိူၼ်ႈသိုပ်ႇၽူင်းမႃးႁႃလုင်းသြႃႇ၊ သိုပ်ႇသၢႆမႃးႁႃလုင်းသြႃႇ။ မီးၵူၼ်းသႅတ်ႉၽူင်းမႃးၼႆႉ ၵူၼ်းၸႂ်ႉ 782 ၼႆႉလႄႈ ႁၼ်ၽွၼ်းလီမၼ်းၼမ်ၼႆႉၼႃႇ၊ မီးၼမ်ၼႃႇ။ ၶဝ်ထူဝ်းမႃးလၢတ်ႈ ၶဝ်ဝႃႈ ၵျႃႉတႄႉ ပေႃႈသြႃႇ၊ လီတႄႉ ပေႃႈသြႃႇ၊ တင်ႈတႄႇၶႃႈၸႂ်ႉ 782 ၼႆႉ ၶႃႈလႆႈငိုၼ်းၼမ်ၼႃႇ၊ လႆႈငိုၼ်းလီၼႃႇ။ ၵူၼ်းၸၢႆးဢၼ် လႆႈၼိုင်ႈဝူင်ႈပဵၼ်သႅၼ် သႅၼ်ပၢႆၵေႃႈမီးၼႃႇ ၵူၼ်းၸၢႆးၼႃႇ ၸႂ်ႈၸိူင်ႉၼႆၼႃႇ။ ၵူၼ်းၸၢႆးၵေႃႈမီး ၵူၼ်းယိင်းၵေႃႈမီး။ ၵူၼ်းယိင်းဢၼ်ၼၼ်ႉတႄႉ ၶွင်ၶဝ်ပဵၼ်ၵူၼ်းၵႃႉ ၼၼ်ႉတႄႉ မၼ်းၵူၼ်းၵႃႉတႄႉ မၼ်းၼႄႉၼွၼ်းၼႃႇ ၵူၼ်းၵႃႉၼႆႉ။ တႄႇဝႃႈ ၵူၼ်းၸၢႆးၼႆႉ ႁဵတ်းၵၢၼ် မၼ်းႁဵတ်းၵၢၼ် ၵၢၼ်ဢၼ်မၼ်းႁဵတ်းၼႆႉ မၼ်းလူဝ်ႇလႆႈႁဵတ်းႁႂ်ႈယဝ်ႉၼႃႇ။ ပေႃးယဝ်ႉၸွမ်းဝူင်ႈလႂ်ဝူင်ႈၼၼ်ႉၼႆ မၼ်းလႆႈငိုၼ်းၸွမ်းဝူင်ႈလႂ်ဝူင်ႈၼၼ်ႉ။ မိူဝ်ႈပူၼ်ႉမႃးတၢင်းၼႆႉ မၼ်းႁဵတ်း မၼ်းမဝ်ဢဝ် 3 ဝၼ်းယဝ်ႉ 3 ဝၼ်းယဝ်ႉ။ တေႃႈလဵဝ်ၼႆႉ ၵွပ်ႈပိူဝ်ႈဝႃႈ လုၵ်ႈၼွင်ႉၵႄႇ မၼ်းၵေႃႈ 5 ဝၼ်းႁိုင်ယဝ်ႉ 5 ဝၼ်းႁိုင်ယဝ်ႉ။ ပေႃး 5 ဝၼ်းယဝ်ႉ ပေႃး 7 ဝၼ်းၵေႃႈႁပ်ႉငိုၼ်း မၼ်းလႆႈ ၼိုင်ႈၵမ်းၼႆႉ လႆႈႁပ်ႉသႅၼ်ပၢႆ သႅၼ်ပၢႆၶႃႈဢႃႈ။ မၼ်းဝႃႈ လီဢိူဝ်ႈ တူဝ်ၼပ်ႉ 782 ၼႆႉ လီဢိူဝ်ႈ။ တင်ႈတႄႇၸႂ်ႉမႃးၼႆႉ ဢမ်ႇမီးပၼ်ႁႃသင်ၼႆႉ တူဝ်ၼပ်ႉ 782 ၼႆႉ။ ပေႃးၸိူင်ႉၼၼ်ၵေႃႈ တူဝ် 7 ပွင်ႇဝႃႈပဵၼ်ၵူၼ်းၵႆႉ၊ တူဝ် 8 ပွင်ႇဝႃႈပဵၼ်သထေး ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်၊ တူဝ် 2 ပဵၼ်တူဝ်ငိုၼ်းၼႃႇ။ မိူဝ်ႈၼႆႉ လၢတ်ႈၼႄတီႈပွင်ႇမၼ်းယဝ်ႉ။ တူဝ် 7 ၼႆႉ ပွင်ႇဝႃႈပဵၼ်ၵူၼ်းၵႆႉၼႃႇ။ ပေႃးမီးတူဝ် 7 ၼႆႉ ပဵၼ်ၵူၼ်းၵႆႉ ပဵၼ်ၵူၼ်းၵႆႉၶႃႈ ပေႃးမီးတူဝ် 7 ၶႃႈ။ ၶွပ်ႈၶုၼ်းၶႃႈ။ မင်ႇၵလႃႇပႃႇ ၸႃႇမႃႇ ၸၼ်ႇတႃႇပႃႇၸေႇ မိူၼ်ၵၼ် မိူၼ်ၵၼ်ၵႃႈ။ ပေႃးဝႃႈတူဝ်ၸဵတ်းၼႆႉ ပွင်ႇဝႃႈပဵၼ်ၵူၼ်းၵႆႉ၊ တူဝ်ၸဵတ်းၼႆႉ ပွင်ႇဝႃႈပဵၼ်ၵူၼ်းၵႆႉၼႃႇ။ ပေႃးမီးတူဝ်ၸဵတ်းၼႆႉ ပဵၼ်ၵူၼ်းၵႆႉ၊ ၵူၼ်းႁဵတ်းၵၢၼ်ၼၵ်းၵေႃႈႁဵတ်း ၵၢၼ်ယၢပ်ႇၵေႃႈႁဵတ်း ၵၢၼ်မဝ်ၵေႃႈႁဵတ်း ၵၢၼ်ငၢႆႈၵေႃႈႁဵတ်းဢႃႉ တူဝ်ၸဵတ်းၼႆႉ။ တူဝ်ၸဵတ်းၼႆႉ ပွင်ႇဝႃႈၵႆႉ။ တူဝ်ပႅတ်ႇၼႆႉသမ်ႉ ႁတ်းႁၢၼ် လႅတ်းသႅဝ်း ပဵၼ်သထေး မီးငိုၼ်းၶမ်း ယဝ်ႉၵေႃႈ ဢမ်ႇၵူဝ်ၽႂ်။ တူဝ်ပႅတ်ႇၼႆႉ ပဵၼ်ႁတ်းႁၢၼ် လႅတ်းသႅဝ်း မၢၵ်ႈမီးငိုၼ်းၶမ်း ဢမ်ႇၵူဝ်ၽႂ်။ တူဝ်သွင်သမ်ႉ ပဵၼ်တူဝ်ငိုၼ်း ပေႃးမႃးၸပ်းတူဝ်ပႅတ်ႇ ငိုၼ်းၼမ်။ ၸဵတ်းတင်းပႅတ်ႇ ပႅတ်ႇတင်းၸဵတ်းၼႆႉ ၶဝ်ပဵၼ်တႆးၵေႃႉၵၼ်။ ၸဵတ်းပႅတ်ႇ ပႅတ်ႇၸဵတ်းၼႆႉ ၶဝ်ဢဝ်ၽၢတ်ႇၵၼ်ဢမ်ႇလႆႈၶႃႈ။ ပႅတ်ႇ ပေႃးဢမ်ႇမီးၸဵတ်းၵေႃႈ ဢမ်ႇၵျႃႉ၊ ၸဵတ်းၼႆႉ ပေႃးဢမ်ႇမီးပႅတ်ႇၵေႃႈ ဢမ်ႇၵျႃႉၼႃႇ။ ၶဝ်ပဵၼ်တႆးၵေႃႉၵၼ်ၶႃႈ။ ၸဵတ်းပႅတ်ႇ ပႅတ်ႇၸဵတ်းၼႆႉ ၶဝ်ယူႇၸွမ်းၵၼ်ၼႃႇ၊ ၶဝ်ပဵၼ်ၼိုင်ႈ ၶဝ်ပဵၼ်တႆးၵေႃႉၵၼ် လူဝ်ႇလႆႈယူႇၸပ်းၵၼ်ၶႃႈ။ ၸဵတ်းပႅတ်ႇ ပႅတ်ႇၸဵတ်းၼႆႉ ၶဝ်တိုၼ်းယူႇၸပ်းၵၼ်ၼႃႇ၊ တိုၼ်းယူႇၸပ်းၵၼ်တႃႇသေႇ။ တႆးၵေႃႉပႅတ်ႇ တႆးၵေႃႉပႅတ်ႇၼႆႉ မီးတူဝ်လႂ်။ တႆးၵေႃႉပႅတ်ႇၼႆႉ မီး 82 ႁေ 89 ႁေ 87 ႁေ 86 ႁေ မီးၵႃႈၼႆႉၵူၺ်း တႆးၵေႃႉပႅတ်ႇၼႆႉ။ တႆးၵေႃႉၸဵတ်းသမ်ႉ တႆးၵေႃႉၸဵတ်းၼႆႉ မီး 78 ႁေ 79 ႁေ 74 ႁေ မီးၵႃႈၼႆႉၵူၺ်း။ ၵမ်းၼႆႉ တႆးၵေႃႉပႅတ်ႇၼႆႉသမ်ႉ မီးၽႂ်ၼႆ တႆးၵေႃႉပႅတ်ႇၼႆႉသမ်ႉ မီး 78 72 76 79 သမ်ႉမီးၵႃႈၼႆႉ။ တႆးၵေႃႉသွင် သွင်ၼႆႉသမ်ႉ မီးတႆးၵေႃႉ 28 24 26 29 28 သမ်ႉပဵၼ်ၸိူင်ႉၼႆ။ တႆးၵေႃႉၽႂ်တႆးၵေႃႉမၼ်း။ ပေႃးဝႃႈႁဝ်းသိုဝ်ႉ မၼ်းလူဝ်ႇမႅၼ်ႈၵၼ် ဢၼ်ပိူၼ်ႈဝႃႈၼၼ်ႉၼႃႇ လူဝ်ႇႁႂ်ႈမႅၼ်ႈၵၼ်။ ဢၼ်ၵႂၢမ်းတႆးႁဝ်းၵႆႉဝႃႈ ဝၼ်းထွၵ်ႈၵၼ်ၼႃႇ ဝၼ်းထွၵ်ႈၵၼ် ဝၼ်းထွၵ်ႈၵၼ် ဝၼ်းႁၵ်ႉၵၼ် ပိူၼ်ႈၵႆႉဝႃႈၸိူင်ႉၼၼ်။ ၼႂ်းမၢႆၸၢၵ်ႈလၢတ်ႈၼႆႉၵေႃႈ ႁႂ်ႈပဵၼ်ဝၼ်းထွၵ်ႈၵၼ် ႁႂ်ႈပဵၼ်ဝၼ်းႁၵ်ႉၵၼ် ႁႂ်ႈပဵၼ်ဝၼ်းမႅၼ်ႈၵၼ်။ ပေႃးပဵၼ်တူဝ်ၼိုင်ႈ တူဝ်ၼိုင်ႈၼႆႉ ယူႇၸွမ်း 14 15 16 19။ ပေႃးပဵၼ်တူဝ်သွင်သမ်ႉ 22 23 24 25 26 28 29။ ပေႃးပဵၼ်တူဝ်သၢမ်သမ်ႉ 33 35 36 39 ၵႃႈၼႆႉ။ ပေႃးပဵၼ်တူဝ်သီႇသမ်ႉ 41 42 44 45 46 47 49 ၵႃႈၼႆႉ။ ပေႃးပဵၼ်တူဝ်ႁႃႈသမ်ႉ 51 52 53 54 55 56 59။ ပေႃးပဵၼ်တူဝ်ႁူၵ်းသမ်ႉ 61 62 63 64 65 66 68 69။ ပေႃးပဵၼ်တူဝ်ၸဵတ်းသမ်ႉ 78 74 79။ ပေႃးပဵၼ်တူဝ်ပႅတ်ႇသမ်ႉ 82 86 89။ ပေႃးပဵၼ်တူဝ်ၵဝ်ႈ ႁဵတ်းၵေႃႉၽႂ်ၵေႃႈလႆႈ တူဝ်ၵဝ်ႈၼႆႉ။ တူဝ်ၵဝ်ႈၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈ မၼ်းမျၢတ်ႈ ႁဵတ်းၵေႃႉၽႂ်ၵေႃႈလႆႈ။ တူဝ်ၵဝ်ႈၼႆႉ ႁဵတ်းၵေႃႉၽႂ်ၵေႃႈလႆႈၵူႈၵေႃႉ။ 91 92 93 94 95 96 97 98 99 လႆႈမူတ်း လႆႈၵူႈၵေႃႉ လႆႈၵူႈတၢင်း။ ၼႆႉပဵၼ်တႆးၵေႃႉ။ ပေႃးၵႂႃႇသိုဝ်ႉမၢႆၸၢၵ်ႈလၢတ်ႈၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမႂ်ႇၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးသူၸဝ်ႈၵႂႃႇသိုဝ်ႉမႂ်ႇၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ဢၼ်မီးၵူၼ်းထၢမ်ၶဝ်ႈမႃး မၢႆၽူင်းၸွင်ႇလီၶႃႈၼႆၼႆႉ ပေႃးသူၸဝ်ႈတေထၢမ်ၼႆႉ လူဝ်ႇလႆႈသျႄးဢွၼ်တၢင်းဢိူဝ်ႈ။ ပေႃးဢမ်ႇသျႄးၼႆ ၽိတ်းပၵ်းပိူင်မၼ်းဢေႃႈ။ ၽိတ်းပၵ်းပိူင်ၶႃႈ ၽိတ်းပၵ်းပိူင်။ ပေႃးၶႂ်ႈထၢမ်ၵေႃႈ သျႄးဢွၼ်တၢင်းၶႃႈၼႃႈ။ ပေႃးၶႂ်ႈထၢမ်ၵေႃႈ သျႄးၵၼ်တင်း ပေႃးဢမ်ႇပႆႇလႆႈသျႄးတႄႉ ပေႃးထၢမ်ၼႆ ၽိတ်းဢႃႈ ၽိတ်းပၵ်းပိူင်မၼ်းၼႃႇ။ ၵူတ်းသျႄးတင်းၶႃႈၼႃႈ။ ယွၼ်းႁႂ်ႈၵူႈၵေႃႉ လႆႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ႁႂ်ႈလႆႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ။ သျႄးယဝ်ႉၶႃႈၼႆႉ ၵေႃႉၼႆႉၼႃႇ သျႄးယဝ်ႉၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ႁၼ်ယဝ်ႉၶႃႈ ၵေႃႉသျႄးဢႃႈ ၸူမ်းၼႃႇ သျႄးပၼ်ၼႃႇ ၸူမ်းၼႃႇၶႃႈ။ သျႄးပၼ်ၼိုင်ႈၵေႃႉၼိုင်ႈသျႄးၶႃႈ။ ယွၼ်းႁႂ်ႈသူၸဝ်ႈ သျႄးပၼ်ၼိုင်ႈၵေႃႉၼိုင်ႈသျႄး။ တူဝ်ၼပ်ႉၼႆႉ ဢၼ်မႃးပၼ်လၢႆဝၼ်းၸပ်းၵၼ်ၼႆႉ ပဵၼ်တူဝ်ၼပ်ႉလီၵူႈဝၼ်းၵူႈဝၼ်းၼႃႇ၊ ပဵၼ်တူဝ်ၼပ်ႉလီၵူႈဝၼ်းၵူႈဝၼ်း။ တေႃႈလဵဝ်ၼႆႉ ၵူၼ်းႁူႉၼမ်ဢႃႈၼႃႇ၊ တေႃႈလဵဝ်ၼႆႉ ၵူၼ်းႁူႉၼမ်ဢႃႈ။ ႁႂ်ႈႁူႉၵၼ် ၸႂ်ၵူႈၵူၼ်း ၵူႈၵေႃႉၵူႈၵူၼ်းၼႃႇ၊ ႁႂ်ႈႁူႉၵၼ်ၸႂ်ၵူႈၵေႃႉၵူႈၵူၼ်း။ ပေႃးဝႃႈၵူၼ်းၵူႈၵေႃႉ ၼႂ်းၵႃႈၼႃႈၼႆႉ ၶဝ်တေၸႂ်ႉၽူင်းၵူႈၵေႃႉၶႃႈ။ လုၵ်ႈဢွၼ်ႇ ၵူၼ်းလူင် ၵူၼ်းထဝ်ႈ ၵူၼ်းယူႇႁိူၼ်း ၵူၼ်းၵႂႃႇၵၢၼ် ၶဝ်တေၸႂ်ႉၽူင်းၵူႈၵေႃႉၼႃႇ။ ထႅင်ႈဢိတ်းမႃး ပိူၼ်ႈတေၸႅၵ်ႇလၢႆလၢႆၶႃႈ၊ ပိူၼ်ႈတေၸႅၵ်ႇလၢႆလၢႆ မၢႆၽူင်း ၼမ်ႇပၢတ်ႈၽူင်းၼႆႉၼႃႇ၊ မၢႆၸၢၵ်ႈလၢတ်ႈၼႆႉ ပိူၼ်ႈတေၸႅၵ်ႇလၢႆလၢႆ ပိူၼ်ႈတေယိုၼ်ႈပၼ်တီႈၼႆႈၶႃႈ။ ၸွင်ႇၶႂ်ႈလႆႈၼႆ ၶႂ်ႈလႆႈလၢႆဢၼ် ႁိုဝ် ဢဝ်လႄႈၼႆ ပိူၼ်ႈတေယိုၼ်ႈပၼ် ယိုၼ်ႈပၼ်လၢႆလၢႆၼႃႇ။ ပေႃးႁိုင်မႃး ပိူၼ်ႈတေယိုၼ်ႈပၼ်လၢႆလၢႆ။ ဢၼ် ပေႃးႁဝ်းႁပ်ႉဢဝ်ၼႆ ႁဝ်းသမ်ႉလူဝ်ႇသိုဝ်ႉၶိူင်ႈဢႃႈၼႃႇ၊ လူဝ်ႇသိုဝ်ႉၽူင်းၵႂႃႇ၊ လူဝ်ႇသိုဝ်ႉၸၢၵ်ႈလၢတ်ႈၵႂႃႇ။ ပေႃးမီးၼမ်ႇပၢတ်ႈၼႃႇ ႁဝ်းလူဝ်ႇၸၢၵ်ႈလၢတ်ႈ။ သျႄးယဝ်ႉၶႃႈ သျႄးယဝ်ႉၶႃႈ ၵမ်းၶႃႈ ၵေႃႉၼႆႉ သျႄးယဝ်ႉၶႃႈ။ ၵွင်လႄႈ ၽိူဝ်ႇမၼ်းမႃးၵႂႃႇဝႆး ၽိူဝ်ႇမိူဝ်းၵႂႃႇတိူဝ်ႉ သမ်ႉႁႃလၢႆ ဢမ်ႇတၼ်းလႆႈတူၺ်းၶႃႈ။ ဢၼ်ၼႆႉၶႃႈယဝ်ႉ ၸႂ်ႈ။ ဢေႃႈ မၼ်းတူၺ်းဢမ်ႇလႅၵ်ႈၼႆႉ။ ၶိုၼ်ႈမႃး ၶိုၼ်ႈမႃး တွင်ႈလူဝ်ႇလႆႈပွႆႇၶိုၼ်ႈမႃးတိၵ်းတိၵ်းၵွၼ်ႇ။ ပေႃးၵႂႃႇတိူဝ်ႉၼႆ ဢမ်ႇလႆႈ လႅၼ်ႈၵႂႃႇၼႃႇ။ 0625594243 ၸႂ်ႈလႄႈၶႃႈ ၸႂ်ႈလႄႈ။ ပေႃးဝႃႈ မီး 062 ၼႆႉ 6226 ၼႆႉ ပဵၼ်ၵူၼ်းလၢတ်ႈ မေႃလၢတ်ႈမေႃၸႃ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇ ပဵၼ်ၵူၼ်းၵႃႉၶၢႆၼႃႇ 62 ၼႃႇ။ 628 ၼႃႇ လႆႈငိုၼ်းလီၼႃႇ 628။ 095 ႁၢႆလႄႈ ႁၢႆၵႂႃႇယဝ်ႉ။ 0993525479 ဢၼ်ၼႆႉလီၶႃႈ ၸႂ်ႈလႄႈ။ 0661297515 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇ။ 094789 7995 ဢၼ်ၼႆႉလီဢႃႈ ဢၼ်ၼႆႉလီဢႃႈ လီဢႃႈၶႃႈ လီတႄႉတႄႉ။ ၶိုၼ်ႈတူၼ်ႈ 789 ၶႃႈၼႆႉ ၶိုၼ်ႈတူၼ်ႈ 789 ၼႃႈ။ ပေႃးၵႂႃႇသိုဝ်ႉမႂ်ႇၵေႃႈ ဢဝ်သုၼ်တူဝ်လဵဝ်ၵူၺ်း။ ပေႃးမီးသုၼ်ၼမ်ၼႆ ငိုၼ်းႁူဝ်ႈ ယဝ်ႉၵေႃႈပဵၼ်ယေႃးၵႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးသူၸဝ်ႈၸႂ်ႉ ႁႂ်ႈမီးသုၼ်မၼ်းတူဝ်လဵဝ်ၵူၺ်း၊ တွင်းဝႆႉႁင်းၽႂ်ႁင်းမၼ်း၊ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႈ။ မႃးၵႆႈလုင်းသြႃႇၵႂႃႇတိူဝ်ႉႁႂ်ႈဢဝ်လႅၼ်ႈပႅတ်ႈႁႂ်ႈမၼ်းၸၢင်ႈတူၺ်းဢႃႈ ၼေႃႈ။ ဢမ်ႇႁၼ်ၼၼ်ႉလႄႈ။ မႃးယဝ်ႉၵမ်းၼႆႉ 0809304540 ဢၼ်ၼႆႉႁၢမ်ႈဝႆႉၶႃႈ။ 09454881498 ႁၢမ်ႈဝႆႉၶႃႈ။ ၵမ်းၼႆႉမႃး ၵမ်းၼႆႉမႃး မႃးယဝ်ႉၶႃႈ မႃးယဝ်ႉ ၵမ်းၼႆႉလႅၼ်ႈၶိုၼ်ႈ လႅၼ်ႈၶိုၼ်ႈ ၵမ်းၼႆႉႁၼ်ၶိုၼ်ႈဢႃႈ။ ၶွပ်ႈၸႂ် ၶွပ်ႈၸႂ်။ 0949862548 ဢၼ်ၼႆႉ ၸႂ်ႉလႆႈၶႃႈ။ တႅမ်ႈၵမ်းဢၼ်ဢၼ်ၶႃႈၼႃႈ၊ တႅမ်ႈၵမ်းဢၼ်ဢၼ်ၼႆႉ မၼ်းဢၢၼ်ႇတၼ်းဢႃႈ။ တႅမ်ႈ ဢၼ်ၼႆႉ ၶွင်မိူင်းတႆးဢၼ်ၼႆႉ မၢႆၸၢၵ်ႈလၢတ်ႈမိူင်းတႆးဢၼ်ၼႆႉ 097 ဢၼ်ၼႆႉ 097 ၼႆႉ မီးၼႂ်းမိူင်းတႆးဢႃႈ။ ၵူၼ်းၼႂ်းမိူင်းတႆး ၵူၼ်းၼႂ်းမိူင်းတႆးၶဝ်ၸႂ်ႉ 097 ၵၼ်ၼႃႈ။ ဢၼ်ထူဝ်းမႃးထၢမ်ၵၢင်ဝၼ်းၼႆႉ ပဵၼ် 097 ၼၼ်ႉလႄႈ 09788482 ဢၼ်ၼႆႉလီဢႃႈ။ 097888483 ဢၼ်ၼႆႉၵေႃႈၸႂ်ႉလႆႈ။ ဢၼ်ပဵၼ် 82 ၼၼ်ႉလီၵႂႃႇ လႆႈငိုၼ်းၼမ်ၵႂႃႇ။ ၵူၼ်းၸႂ်ႉ 8 ၼမ်ႁႂ်ႈၼၼ်ႉတႄႉ ပေႃးထႅင်ႈ 3 ပီ ပေႃးထႅင်ႈ 6 ပီၼႆႉ ၶဝ်ၵျႃႉလိူဝ်ပိူၼ်ႈဢႃႈ ပၢႆးမၢၵ်ႈမီးၶဝ်။ ၵူၼ်းဢၼ်မီးတူဝ် 8 ၼမ်ၼႆႉ ပၢႆးမၢၵ်ႈမီးၶဝ်လီၼႃႇ။ ပေႃးထႅင်ႈ 3 ပီတၢင်းၼႃႈ ထႅင်ႈ 6 ပီတၢင်းၼႃႈၼႆႉ ၶဝ်ၵျႃႉလိူဝ်ပိူၼ်ႈဢႃႈ ၶဝ်ယူႇတီႈလႂ်ၵေႃႈ။ ၵူၼ်းၸႂ်ႉတူဝ် 8 ၼမ်ၼႆႉၼႃႇ။ မိူဝ်ႈၼႆႉမီး ဢၼ်ၵူၼ်းႁူႉၸၵ်းၵၼ်ၼႃႇ ၵႂႃႇသိုဝ်ႉမႃး 84 တူဝ် 84 တူဝ် သိုဝ်ႉမႃးယူႇ လၢႆမိုၼ်ႇၼႃႇ ၵႃႈၶၼ်ၼႃႇ။ သိုဝ်ႉမႃး 84 တူဝ် မႃးၸႂ်ႉဝႃႈ 8 ၼႆႉ ၸပ်းၵၼ်ၼႃႇ သီႇတူဝ်ၼႆႉ 8 8 8 8 ယဝ်ႉၵေႃႈ 8 8 8 8 ၼႆႉ မီးသီႇတူဝ်ၸပ်းၵၼ်ၼႃႇ။ မၼ်းၶႂ်ႈလႆႈႁိုင်ၼႃႇဝႃႈ လႆႈၼၼ်ႉၼၼ်ႉလႆႈ မၼ်းၵေႃႈႁႃမႃးႁိုင်ဢႃႈ။ 0952399782 ၼႆႉ ၶႅမ်ႉၸႂ်ၼႆႉ 782 097263985715 ၸႂ်ႈလႄႈၶႃႈ။ သျႄးပၼ်ယဝ်ႉၶႃႈ ပေႃႈသြႃႇ ယိၼ်းၸူမ်းၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ ၼေႃႈ။ ပီႈၼွင်ႉမိူင်းတႆး ပီႈၼွင်ႉမိူင်းတႆး ပီႈၼွင်ႉၵူႈဝၢၼ်ႈၵူႈမိူင်းၼေႃႈ သိုဝ်ႉ 782 ၼႃႇ 782။ ၵူၼ်းဢၼ်ၶဝ်ထူဝ်းမႃးလၢတ်ႈတီႈၼႆႈၼႆႉ ၶဝ်ဝႃႈ 782 ၼႆႉ လႆႈငိုၼ်းလီတႄႉၼႃႇ လႆႈငိုၼ်းလီတႄႉ။ ယဝ်ႉၵေႃႈ 6363 ၼႃႇ 6363 ၼႆႉၵေႃႈ ႁႂ်ႈမီးသွင်တီႈ 6363 ၼႆႉ ႁႂ်ႈမီးသွင်တီႈ။ ပေႃးၸိူင်ႉၼၼ်ၵေႃႈ လႆႈငိုၼ်းလီၼႃႇဝႃႈၶႃႈဝႃႈၼႆ။ ၼႆႉၵေႃႈ ၶဝ်ထူဝ်းမႃးလၢတ်ႈ တေႃႈလဵဝ်ၼႆႉ ၶဝ်လႆႈငိုၼ်းလီၼႃႇၶႃႈ ၼႃႇ။ မိူဝ်ႈဝႃးမိူဝ်ႈသိုၼ်းၼႆႉ ၶဝ်ယင်းမီးတၢင်းလူႇ မႃးလူႇလုင်းသြႃႇ ၶဝ်မႃးလၢတ်ႈၼႆႉ ၶဝ်ဝႃႈ 6363 ၼႆႉ လႆႈငိုၼ်းလီၼႃႇ လုင်းသြႃႇ။ ဢဝ်လၢတ်ႈၼႄၵႃႈ ၵူၼ်းထွမ်ႇငိၼ်းၼႂ်းမိူင်း ၼႂ်းမိူင်းၵေႃႈယဝ်ႉ ၼွၵ်ႈမိူင်းၵေႃႈယဝ်ႉၼႃႇ ၽႂ်လႆႈယိၼ်းၵေႃႈ တွင်းဝႆႉလႃႈ 63 ၵႂႃႇၵႂႃႇၵေႃႈမီး 63 63 63 မီးသွင်တီႈဝႃႈ ၵႅၼ်ႇၼႃႇဝႃႈ 63 ၼႆႉ မီးသွင်တီႈၼႆႉ ၵႅၼ်ႇၼႃႇဝႃႈ။ 63 ၼႆႉ မၼ်းပွင်ႇဝႃႈ တၢင်းႁၵ်ႉလီ ငိုၼ်းလီ ၼႃႇ တၢင်းႁၵ်ႉလီ ငိုၼ်းလီ ၵွပ်ႈပိူဝ်ႈၸိူင်ႉၼၼ် ၵႅၼ်ႇၼႃႇ ပေႃးၽႂ်မီး 63 63 ပေႃးၼႆ ငိုၼ်းလႆႈလီၼႃႇ ႁႃငိုၼ်းငၢႆႈၼႃႇ ၼႃႇ။ မိူဝ်ႈၼႆႉၼႆႉ တွင်းဢဝ်လႃႈ 63 ၵႂႃႇၵႂႃႇၵေႃႈမီး 63 ၼႆႁႃႉၼႃႇ။ ဢၼ်မႃးပၼ်မိူဝ်ႈၼႆႉ ပၼ် 782 782 ၼႆႉ လႆႈငိုၼ်းၼမ်မိူၼ်ၵၼ်ၼႃႇ။ ၵူၺ်းၵႃႈ ဢၼ်ပိူၼ်ႈထႅမ်ထႅမ်မႃးထႅင်ႈလၢတ်ႈ ႁႂ်ႈလုင်းသႅၼ်လၢတ်ႈပၼ်သူၸဝ်ႈဝႃႈ 63 63 ၼႆႉ ၵႄႈၼႃႇ လႆႈငိုၼ်းလီၼႃႇ။ ၸႂ်ႉတူၺ်းလႄႈၼႃႇ 63 63 63 ၼႆႉ မီးႁဵတ်းသွင်တီႈဝႃႈ 63 ၼႆႉၼႃႇ။ 0945833662 ၸႂ်ႈလႄႈၶႃႈ။ 065583917 ၸႂ်ႈလႄႈၶႃႈ။ 0980877740 ႁႃမႂ်ႇၶႃႈ ႁႃမႂ်ႇၶႃႈ။ 0966967498 ၼႆႉ ႁႃမႂ်ႇၶႃႈ ႁႃမႂ်ႇ။ ပေႃးၽႂ်မီး 67 76 ၼႆႉ လူဝ်ႇလႆႈႁႃမႂ်ႇတႄႉတႄႉ။ 0929821559 ႁႃမႂ်ႇၶႃႈ။ 0993349792 ၸႂ်ႈလႄႈၶႃႈ။ 0846877821 ႁႃမႂ်ႇၶႃႈ။ 0933365782 ၸႂ်ႈလႄႈၶႃႈ။ 0629129965 ႁႃမႂ်ႇၶႃႈ။ 0628265529 ၸႂ်ႈလႄႈၶႃႈ။ 0925646568 ၸႂ်ႈလႄႈၶႃႈ။ 63 ၵပ်း 789 ဢၼ်လႂ်လီၵႂႃႇ။ 789 ၵေႃႈလီ 63 ဢမ်ႇပဵင်း 789 လႆႈလူး၊ ဢမ်ႇပဵင်းလႆႈ၊ ဢမ်ႇပဵင်းလႆႈ။ ၵူၺ်းၵႃႈ 789 ၼႆႉၵႃႈၼႃႇ၊ 789 ၼႆႉၵႃႈၼႃႇ။ ပေႃးတေႁိမ်ၵၼ် 789 ၽႂ်ၵေႃႈႁိမ်ၵၼ်သိုဝ်ႉ ၽႂ်ၵေႃႈၶႂ်ႈလႆႈ ၽႂ်ၵေႃႈၶႂ်ႈလႆႈၼႆ မၼ်းဢမ်ႇၸႂ်ႈၵူၼ်းလႄႈ။ 789 ၼႆႉ မၼ်းတေမူတ်းဢႃႈ မၼ်းဢမ်ႇၸႂ်ႈၵူၼ်းလႄႈ။ မၼ်းႁၢမ်းၵႃႈၼႃႇၶႃႈ 789 ၼႆႉၵႃႈၼႃႇ။ ပေႃးဝႃႈ 63 63 ၼႆႉ တိုၵ်ႉမီးၼမ်၊ ပေႃးဝႃႈ 782 ၼႆႉၵေႃႈ တိုၵ်ႉမီးၼမ်ၼႃႇ။ ပေႃးဝႃႈ 789 ၼႆႉ မၼ်းၼမ်ဢႃႈ သထေးၶဝ်သိုဝ်ႉဝႆႉ သထေးၶဝ်သိုဝ်ႉၸႂ်ႉ မၼ်းၼမ်ဢႃႈ မၼ်းႁႃယၢပ်ႇ။ မၼ်းပေႃးမီးတႄႉမီးယူႇ တႄႉၵႃႈယႂ်ႇ။ ပေႃးသူၸဝ်ႈၵႂႃႇသိုဝ်ႉ 63 ယူႇယူႇ 63 63 တၢင်းၼႂ်း 63 ၼႂ်းၵၢင် 63 တၢင်းပၢႆႁႃႉၼႆ ၸိူင်ႉၼၼ်တိုၵ်ႉမီးၼမ် မၼ်းပႆႇၵႃႈ။ ၵူၺ်းၵႃႈ ပေႃးၸႂ်ႉၵေႃႈ သမ်ႉလႆႈငိုၼ်းၼမ်ၼႃႇ၊ လႆႈငိုၼ်းၼမ် လႆႈငိုၼ်းလီ။ 782 ဢၼ်ၼႆႉၵေႃႈ ဢမ်ႇၵႃႈၼႃႇ ဢမ်ႇၵႃႈ။ ႁၢမ်းၸႂ်ႉၵေႃႈ လႆႈငိုၼ်းၼမ်ဢေႃႈ လႆႈငိုၼ်းလီယူႇၼၼ်ႉၼႃႇ ၸင်ႇဝႃႈမႃးလၢတ်ႈ။ ပေႃးဝႃႈ 789 ၼႆႉ 789 ၼႆႉ ၽႂ်ၵေႃႈၶႂ်ႈလႆႈဢႃႈ။ 789 ၼႆႉ မၼ်းႁႃယၢပ်ႇၼႃႇ ႁႃယၢပ်ႇၼႃႇ။ ပေႃးၵႂႃႇၺႃးၼႆ သမ်ႉၵႃႈၼႃႇ ၼႃႇ ႁဝ်းသမ်ႉ ပေႃးတေသိုဝ်ႉ ပဵၼ်ၵူၼ်းတီႈတိုၵ်ႉလႆႈၸဵၼ်းၸႃးၼၼ်ႉၼႃႇၼေႃႈ။ တေသိုဝ်ႉႁႃႉ ဢမ်ႇသိုဝ်ႉႁႃႉ။ ပေႃးဝႃႈႁဝ်းၵႂႃႇသိုဝ်ႉ 60,000 ၼႆၼေႃႈ၊ 60,000 ၵႃႈၼႆႉ ငိုၼ်းႁဝ်းသမ်ႉ ငိုၼ်းႁဝ်းသမ်ႉ ႁဝ်းတေလႆႈဝူၼ်ႉလႆႈၸဵၼ်းၸႃးၼၼ်ႉၼႃႇ ဢမ်ႇၸႂ်ႈ။ တႄႇဝႃႈ ပေႃးပဵၼ် 3663 6363 ဢမ်ႇၼၼ်ၵေႃႈ 782 782 ၼႆႉ ဢမ်ႇၵႃႈၼႃႇ ဢမ်ႇၵႃႈ ႁႃငၢႆႈ ႁႃလႆႈၼမ် သိုဝ်ႉၵေႃႈသိုဝ်ႉငၢႆႈ ၵႃႈၵေႃႈဢမ်ႇၵႃႈ ႁႃငိုၼ်းၵေႃႈလႆႈၼမ်။ ပေႃးပဵၼ် 789 ၼႆႉ သိုဝ်ႉၵႃႈၼႃႇ။ ၵေႃႉၼႆႉၼႆႉ တႅမ်ႈမႃးၼႆႉ 09773961015 ႁႃမႂ်ႇၶႃႈ ႁႃမႂ်ႇၶႃႈ။ ဖုန်း နမ်ႇပၢတ်ႉ လေး ၵီႈ ပေႇပႃႇ သယႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ 09773961015 ႁႃမႂ်ႇၼႃႇ ႁႃမႂ်ႇၶႃႈ။ ၵေႃႈႁႃမႂ်ႇ ၵေႃႈသိုဝ်ႉမႂ်ႇၶႃႈ။ 0969313469 ၵေႃႈႁႃမႂ်ႇၶႃႈ ႁႃမႂ်ႇ။ ၵႂႃႇတေႃႇၶႃႈ။ 0946278846 ၸႂ်ႈလႄႈ။ 09443330499 ႁႃမႂ်ႇၶႃႈ။ ၵူၼ်းမီး 27 ၼႆႉ ၸႂ်ႉလႆႈသေတႃႉၵေႃႈ ငိုၼ်းလိူဝ်ၼႃႇ၊ ပေႃးလႆႈမႃးၵေႃႈ သဵင်ႈၶိုၼ်းတိၵ်းတိၵ်းဢႃႉ။ 27 ၼႆႉၼႃႇ ငိုၼ်းၵဵပ်းဢမ်ႇလႆႈ ၸူႉဢမ်ႇလႆႈ။ 09263985715 ၸႂ်ႈလႄႈၶႃႈ။ 0992088842 ႁႃမႂ်ႇၶႃႈ။ 095781915 ႁႃမႂ်ႇၶႃႈ။ 094262648897 ၼႆႉ ၸႂ်ႈလႄႈ။ ၵေးၸူးတိၼ်ပႃးတႄႉ သြႃႇၶႃႈ ၶွပ်ႈၸႂ်ၶႃႈ။ 0813951752 ႁႃမႂ်ႇၶႃႈ။ 0957819195 ႁႃမႂ်ႇၶႃႈ။ 788209168 ႁႃမႂ်ႇၶႃႈ။ 063105586 ႁႃမႂ်ႇၶႃႈ။ 062892252326 ၸႂ်ႈလႄႈ။ 0992058842 ႁႃမႂ်ႇ။ 0996444598 ၸႂ်ႈလႄႈၶႃႈ။ 09789254236 ၼႂ်းၶႅမ်ႉမၼ်းၼႆႉ 236 မဵတ်ႉတႃႇလီၵျႃႉ 236 ၼႆႉ မဵတ်ႉတႃႇလီ ဢၸုၼ်းလီ 6324 6324 ပေႃးၽႂ်ၸႂ်ႉၼႆ ဢလူဝ်း မဵတ်ႉတႃႇလီၼႃႇ။ 0966851116 ဢၼ်ၼႆႉလီဢႃႈ လီတႄႉတႄႉ။ 0942949989 ဢၼ်ၼႆႉၸႂ်ႉလႄႈ။ 094740 73457 ႁႃမႂ်ႇၶႃႈ။ 0992058842 ႁႃမႂ်ႇၶႃႈ။ ဢၼ်ၼႆႉထၢမ်သၢမ်ၵမ်းဢဝ်ၼႆႉ ႁႃမႂ်ႇလႃႈ။ 0625409891 ႁႃမႂ်ႇၶႃႈ။ 0631055586 ၵႂၢင်ႈလႄႈ တၼ်းႁၼ်ဢႃႈ။ 09788209168 ထၢမ်မႂ်ႇၶႃႈ။ 0946926715 ထၢမ်မႂ်ႇၶႃႈ။ ပေႃးၶႂ်ႈပဵၼ်ၵူၼ်းၸႂ်ၵျေႃႇ ၸႂ်ပျေႃႇ ၸႂ်သိူဝ်းၼမ်ၼမ် ႁႂ်ႈမၼ်းမီး 66 ၼႃႇ၊ ႁႂ်ႈမၼ်းမီး 66။ ပေႃးမီး 66 ၼႆႉ ၵိၼ်သင်ၵေႃႈဝၢၼ်ၼႃႇ၊ ၵိၼ်သင်ၵေႃႈဝၢၼ် ယဝ်ႉၵေႃႈ ၸႂ်ၵေႃႈၵျေႃႇၼႃႇ။ ပဵၼ်ၵူၼ်းပျၢၵ်ႈ ပဵၼ်ၵူၼ်းပျၢၵ်ႈ မေႃဢုပ်ႇမေႃပျၢၵ်ႈၼႃႇ 66 ၼႆႉၼႃႇ။ ပေႃးၶႂ်ႈပဵၼ်ၵူၼ်းၸႂ်ၵျေႃႇ ပေႃးၶႂ်ႈပဵၼ်ၵူၼ်းၸႂ်ၵျေႃႇၸႂ်သိူဝ်း မေႃပျၢၵ်ႈမေႃၶူဝ်ၵေႃႈ သိုဝ်ႉ 66 ၸႂ်ႉ။ ပေႃးၶႂ်ႈမီးပိၺ်ႇၺႃႇ ပေႃးၶႂ်ႈမီးသတိပိၺ်ႇၺႃႇၵေႃႈ ၸႂ်ႉ 54 45 445 544 455 554။ ပေႃးၸႂ်ႉၸိူင်ႉၼႆ မီးၺၢၼ်ႇပိၺ်ႇၺႃႇ ၺၢၼ်ႇပိၺ်ႇၺႃႇ။ ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်း ပေႃးပဵၼ်လုၵ်ႈဢွၼ်ႇတိုၵ်ႉၶိုၼ်ႈႁူင်းႁဵၼ်း ပေႃးႁႂ်ႈပဵၼ်ၵူၼ်းၶတ်းၸႂ်ႁဵၼ်း ၶတ်းၸႂ်ႁဵၼ်း ႁဵၼ်းလိၵ်ႈႁဵၼ်းလၢႆး လုၵ်ႈဢွၼ်ႇႁူင်းႁဵၼ်း ႁႂ်ႈပဵၼ်ၵူၼ်းလီ ႁႂ်ႈႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ထွမ်ႇၵႂၢမ်းၶူးသွၼ် ပေႃးၶႂ်ႈႁႂ်ႈၶတ်းၸႂ်ႁဵၼ်းလိၵ်ႈ ဢၼ်ၼၼ်ႉသမ်ႉလူဝ်ႇသိုဝ်ႉ 2415 ဝႆႉတၢင်းလင်သုတ်း သႂ်ႇပၼ်လုၵ်ႈဢွၼ်ႇ။ လုၵ်ႈဢွၼ်ႇတေပဵၼ်ၵူၼ်းလီ ယဵၼ်ႇငႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ထွမ်ႇၵႂၢမ်းၶူး ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး လီတႄႉတႄႉ။ ပေႃးၶႂ်ႈမီးဢမ်းၼၢတ်ႈ ပေႃးၶႂ်ႈမီးပႃႇရမီႇ လၢတ်ႈသင်ၵေႃႈႁႂ်ႈပိူၼ်ႈယုမ်ႇ လၢတ်ႈသင်ၵေႃႈႁႂ်ႈပိူၼ်ႈႁဵတ်းၸွမ်း ၵေႃႈသိုဝ်ႉတူဝ်ၼပ်ႉ 5335 7887 8998။ ၸိူဝ်းၼႆႉ ၸႂ်ႉပဵၼ်မၢႆၸၢၵ်ႈလၢတ်ႈ မီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈပိူၼ်ႈယုမ်ႇ လၢတ်ႈသင်ၵေႃႈပိူၼ်ႈႁဵတ်းၸွမ်း။ ပေႃးၶႂ်ႈမီးမဵတ်ႉတႃႇလီ ပေႃးၶႂ်ႈမီးမဵတ်ႉတႃႇလီ ႁႂ်ႈၵူၼ်းႁၵ်ႉၼမ်ၼမ် ႁႂ်ႈပိူၼ်ႈႁၵ်ႉပိူၼ်ႈပႅင်း ၵေႃႈသိုဝ်ႉၸႂ်ႉ 6324 63245 63246 632456 632456။ ပေႃးၸႂ်ႉၸိူင်ႉၼႆလႆႈ မဵတ်ႉတႃႇလီၼႃႇ မဵတ်ႉတႃႇလီ။ မၼ်းယူႇတီႈတၢင်းလူဝ်ႇႁဝ်းႁေ ႁဝ်းသိုဝ်ႉၸႂ်ႉၼႃႇ။ မၼ်းယူႇတီႈတၢင်းလူဝ်ႇႁဝ်းႁေ ႁဝ်းသိုဝ်ႉၸႂ်ႉ။ တူဝ်ၼပ်ႉၼႆႉ ထၢတ်ႈမၼ်းတေပၼ်ၵႂႃႇ ၵေႃႉၽၢႆႇၵေႃႉတၢင်းၼႃႇ မၼ်းမိူၼ်ၵၼ် မၼ်းမိူၼ်ၵၼ်။ ပေႃးၶႂ်ႈမီးငိုၼ်း ႁဝ်းၵေႃႈလူဝ်ႇသိုဝ်ႉ တူဝ်ဢၼ်ၸႂ်ႉဢဝ်လႆႈငိုၼ်း၊ တူဝ်ၸႂ်ႉႁေလႆႈငိုၼ်း သမ်ႉပဵၼ်တူဝ် 66 63 62 64 65 69 68 ၸိူဝ်းၼႆႉ ၸႂ်ႉဢဝ်ၵေႃႈလႆႈငိုၼ်း။ မၼ်းတိုၼ်းမီးႁူၵ်းဢႃႉ ပေႃးပဵၼ်ငိုၼ်းၼႆႉၼႃႇ တေလႆႈမီးႁူၵ်း။ ယဝ်ႉၵေႃႈ ထႅင်ႈၸုမ်းသမ်ႉ 24 28 26 29 ဢၼ်ၼႆႉၵေႃႈ ငိုၼ်းၼင်ႇၵဝ်ႇၼႃႇ ငိုၼ်းၼင်ႇၵဝ်ႇ။ ထႅင်ႈၸုမ်းသမ်ႉ 789 289 456 168 782 635 636 639 ၸိူဝ်းၼႆႉၵေႃႈ သမ်ႉပဵၼ်ၸုမ်းမီးငိုၼ်းၼင်ႇၵဝ်ႇ။ ၼႂ်းတူဝ်ၼပ်ႉဢၼ်ႁဝ်းတေဢဝ်မႃးၸႂ်ႉတိုဝ်းၼႆႉ ႁဝ်းလူဝ်ႇသင်ၵေႃႈ ႁဝ်းၵေႃႈလိူၵ်ႈႁႂ်ႈၸႂ်ႉ။ ပေႃးသြႃႇၵေႃႈလၢတ်ႈၼႄ တင်းမူတ်းတင်းသဵင်ႈ ႁႂ်ႈသူၸဝ်ႈတႅမ်ႈဝႆႉ မၢႆဝႆႉႁေၵေႃႈ ၵႂႃႇႁႃသိုဝ်ႉ။ သူၸဝ်ႈလူဝ်ႇမီးသတိဝႃႈ လူဝ်ႇသင်ဢႃႈ ၼႂ်းၸႂ်ၼႆႉ ၶႂ်ႈလႆႈသင်ဢႃႈ တေႃႈလဵဝ်ၼႆႉၼႆ။ ဢၼ်ၼင်ႇတၢင်းလူဝ်ႇႁဝ်းၼၼ်ႉ ႁႂ်ႈႁၼ်ဢၵျူဝ်းၵမ်းလဵဝ် ႁဝ်းၵေႃႈသိုဝ်ႉၸႂ်ႉႁႂ်ႈမႅၼ်ႈမဵဝ်း။ ပေႃးၶႂ်ႈယူႇလီၵိၼ်ဝၢၼ်ၼႃႇ ပေႃးၶႂ်ႈယူႇလီၵိၼ်ဝၢၼ် ၵေႃႈလူဝ်ႇပဵၼ်တူဝ်သီၶဵဝ်မူတ်းမူတ်းၼႃႇ။ လူဝ်ႇပဵၼ်တူဝ်သီၶဵဝ်မူတ်းမူတ်း။ တူဝ်သီၶဵဝ်ၼႆႉ ပဵၼ်ၸိူဝ်ႉလႂ်ၼႆ 15 2 4 3 6 7 8 3 6 5 6 4 6 9 6 6 9 9 5 5 9 4 4 4 5 4 6 ၸိူဝ်းၼႆႉပဵၼ်တူဝ်ၶဵဝ်။ ပေႃးၶႂ်ႈမီးႁႅင်း ပေႃးၶႂ်ႈႁႅင်းယႂ်ႇ လူဝ်ႇၸႂ်ႉတူဝ်သၢမ်။ သၢမ်သမ်ႉပဵၼ် 35 38 39 36 ၸိူဝ်းၼၼ်ႉမီးႁႅင်း။ ႁဝ်းလူဝ်ႇသင်ၵေႃႈ ႁဝ်းသိုဝ်ႉမဵဝ်းၼၼ်ႉၸႂ်ႉ။ မၢႆၸၢၵ်ႈလၢတ်ႈၼႆႉ လႅၵ်ႈလႆႈတႃႇသေႇ ၽႂ်ဢမ်ႇႁၢမ်ႈ ပိူၼ်ႈဢမ်ႇႁၢမ်ႈသေ ၶႂ်ႈလႅၵ်ႈၸိူင်ႉႁိုဝ်ၵေႃႈလႅၵ်ႈ။ ႁဝ်းဢဝ်ၸႂ်ႉႁႂ်ႈ 5-6 လိူၼ် ႁဝ်းသမ်ႉလႅၵ်ႈထႅင်ႈဢၼ်ႁႂ်ႈၼႆၵေႃႈလႆႈ။ ႁဝ်းၸႂ်ႉႁႂ်ႈ 5-6 ပီ လႅၵ်ႈထႅင်ႈဢၼ်ၵေႃႈလႆႈ။ မၼ်းယူႇတီႈၸႂ်ႁဝ်း ႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်းၼၼ်ႉၼႃႇ မၼ်းႁၼ်ဢၵျူဝ်း ႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်း။ 097 8989 4326 ၸႂ်ႈလႄႈၶႃႈ။ 326 ပဵၼ်တၢင်းပၢႆၵေႃႈ မႅတ်ႉတႃႇလီဢဝ်ၶႃႈၼႃႇ။ ၵူၺ်းၼႃႇ ၵူၼ်းမီး 43 ၼႆႉ ပၢၵ်ႇၸႃႉသဵင်ၸၢင် သဵင်လင် ဝႃႈသိုဝ်ႈတိုဝ်ႉၸၼ် ၽႃႇမႆႉဢမ်ႇဝႄႈတႃ ပဵၼ်ၸိူင်ႉၼၼ်ၶႃႈဢေႃႈ။ လူဝ်ႇၵိၼ်ၼမ်ႉၼမ်ၼမ်ၼႃႇ ၵူၼ်းၸႂ်ႉ 43 ၼႆႉ။ ပေႃးၵိၼ်ၼမ်ႉၼမ်ၼမ်ၵေႃႈ ၸႂ်ယဵၼ် တူဝ်ယဵၼ် ယဝ်ႉၵေႃႈ ၸႂ်ၵတ်းၸႂ်ယဵၼ် လူမ်းမႆႈၵေႃႈတေဢမ်ႇမီး။ လူဝ်ႇၸႂ်ႉ 43 မႃးၵိၼ်ၼမ်ႉၼမ်ၼမ် ပႃးတဝ်ႈၼမ်ႉၸပ်းတူဝ်တႃႇသေႇ ၵႆႉၵႆႉၵိၼ်ၵမ်းဢိတ်းၵမ်းဢိတ်း ၵိၼ်ႁႂ်ႈၶေႃးပေႃးယမ်းဝႆႉတႃႇသေႇ 5 မိၼိတ်ႉၵိၼ် 10 မိၼိတ်ႉၵိၼ် ၸိူင်ႉၼၼ်။ 092 466 6528။ ဢၼ်ၼႆႉ ပေႃးၽႂ်လႆႈယူႇၸမ်ၼႆႉ လႆႈၶူဝ်တင်းဝၼ်းတင်းဝၼ်းၼၼ်ႉၼႃႇ။ ၵူၼ်းၸႂ်ႉ 6 သၢမ်တူဝ်ၸပ်းၵၼ်ၼၼ်ႉၼႃႇ။ ၵူၼ်းၸႂ်ႉ 6 သၢမ်တူဝ်ၸပ်းၵၼ်ၼႆႉ လူမ်းလီၼႃႇ၊ ပဵၼ်ၵူၼ်းလူမ်းလီဢႃႈ။ ၵိၼ်သင်ၵေႃႈဝၢၼ်ၼႃႇ၊ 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 လၢတ်ႈသင်ၵေႃႈၵျေႃႇၼႃႇ၊ ၵူၼ်းၸႂ်ႉ 6 ၸိူဝ်းၼႆႉၼႃႇ။ ဢၼ်ၼႆႉ ၶႅမ်ႉၵႄႈၼႆႉ 092 466 6528 ၶႅမ်ႉၵႄႈ။ 092 466 6528 ၼႃႇ။ ၸဝ်ႈၶွင်တိုဝ်းမၢၼ်ႇတႃ။ 092 635 7324 ႁၢမ်းဢိူဝ်ႈၶႃႈ ႁၢမ်းဢိူဝ်ႈၶႃႈ။ ပေႃးၽႂ်မီး 73 ပေႃးၽႂ်မီး 37 ႁၢမ်းဢိူဝ်ႈၼႃႇ ႁၢမ်းဢိူဝ်ႈတိၵ်းတိၵ်း။ 064 592 3699 ၶႅမ်ႉၵႄႈ ၶႅမ်ႉၵႄႈ လီတႄႉတႄႉ ၶႅမ်ႉတႄႉတႄႉ။ 0816641403 ႁႃမႂ်ႇၶႃႈ။ 063514786 ၸႂ်ႈလႄႈ 0169476587 ႁႃမႂ်ႇၶႃႈ။ 01 ၼႆႉ ပဵၼ်မၢႆၽူင်းမိူင်းလႂ်ႁႃႉ။ 01 ၼႆႉ ပဵၼ်မိူင်းလႂ်၊ မိူင်းၶႄႇႁႃႉ။ 0994468284 ဢၼ်ၼႆႉၵေႃႈ ၶႅမ်ႉၵႄႈ။ 0979313861 ႁႃမႂ်ႇၶႃႈ။ 063486937 ႁႃမႂ်ႇၶႃႈ။ 09789259 ၵွၼ်ႇလႄႈ ႁၢႆဢႃႈ ဢမ်ႇတၼ်းႁၼ်ဢဝ်ဢႃႈ ဢၢၼ်ႇတၼ်းယဝ်ႉ။ 0926398571 ၸႂ်ႈလႄႈၶႃႈ။ 094691752 ႁႃမႂ်ႇၶႃႈ။ 0617274932 ႁႃမႂ်ႇၶႃႈ။ 0957496115 ၸႂ်ႈလႄႈၶႃႈ။ 0979313861 ႁႃမႂ်ႇၶႃႈ။ 085167051 ႁႃမႂ်ႇၶႃႈ။ 09789252859 ၸႂ်ႈလႄႈၶႃႈ။ ၼႆႉယဝ်ႉ မႃးၵႆႉဢၢၼ်ႇတၼ်း 0979825285 ၸႂ်ႈလႄႈယဝ်ႉၶႃႈ ၸႂ်ႈလႄႈယဝ်ႉၶႃႈ ၸႂ်ႈလႄႈယဝ်ႉၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၸႂ်ႉ ၸႂ်ႉ ၸ ၵၢင်ႇၵိင်း ၸမ်ႈတႂ်ႈ ၸႂ်ႉ ၼႃႇ။ ၸ ၵၢင်ႇၵိင်း ၸမ်ႈတႂ်ႈ ၸႂ်ႉ။ ၸ ၵႂၢႆႉတႂ်ႈ ၵႂၢႆႉၼိူဝ် ၸမ်ႈတႂ်ႈ ၸႂ်ႉ။ တႅမ်ႈၸိူင်ႉၼၼ်ၼႃႇ။ ၸႂ်ႉၼႆႉၼႃႇ ၸႂ်ႉတိုဝ်းၼႆႉ ပိူၼ်ႈတႅမ်ႈ ၸ ၵႂၢႆႉတႂ်ႈ ၵႂၢႆႉၼိူဝ် ၸမ်ႈတႂ်ႈ ၸႂ်ႉ။ ၸႂ်ႉတိုဝ်းၼႃႇ ၸွင်ႇၸႂ်ႉတိုဝ်းလႆႈၶႃႈ။ ပိူၼ်ႈတႅမ်ႈ ၵႂၢႆႉတႂ်ႈ ၵႂၢႆႉၼိူဝ် ၸမ်ႈတႂ်ႈ။ 0882792336 ၸႂ်ႉလႆႈယူႇၶႃႈ ၸႂ်ႉလႆႈယူႇ။ ၵူၺ်းၵႃႈ ပေႃးမီး 27 ၼႆလႄႈ ႁႃငိုၼ်းလႆႈမႃးၵေႃႈ သဵင်ႈၶိုၼ်း မၼ်းယူႇ မၼ်းလိူဝ် မၼ်းလိူဝ်။ 0652250041 ႁႃမႂ်ႇၶႃႈ။ 06 ဢမ်ႇၸႂ်ႈ 06 09265105089 ႁႃမႂ်ႇၶႃႈ။ 0992692687 ဢၼ်ၼႆႉၸႂ်ႉလႆႈဢႃႈ။ 08827 ၵွင်လႄႈ ႁၢမ်ႈႁၼ်ဢဝ်။ 0943944832 ၸႂ်ႉလႄႈ ၸႂ်ႉလႄႈ ၸႂ်ႉလႄႈၶႃႈ။ 085524 ၵွႆးဢႃႈ မႃးလႃႈ။ 0990210782 ႁႃမႂ်ႇၶႃႈ။ ႁႃမႂ်ႇဝႆးဝႆး သုၼ်ၼမ်ၼႃႇ သုၼ်ၼႆႉပဵၼ်ယေႃးၵႃႇ။ 0627329551 ႁႃမႂ်ႇၶႃႈ။ 0925168770 ႁႃမႂ်ႇၶႃႈ။ 0855246395 ၸႂ်ႈလႄႈၶႃႈ။ 5246395 ၶႅမ်ႉမႃးၼႆႉ ၶႅမ်ႉမႃး 0882791936 ၼႃႇ ႁႃမႂ်ႇလႄႈ။ ပေႃးဢမ်ႇပေႉၸႂ်ၵေႃႈ ႁႃမႂ်ႇလႄႈ။ ပေႃးမီး 72 ၼႆႉ ႁႃငိုၼ်းမႃးၵေႃႈ သဵင်ႈၶိုၼ်းၼေႃႈ၊ လႆႈငိုၼ်းမႃးၵေႃႈ ၸဵဝ်းသဵင်ႈၼႃႇ၊ လႆႈငိုၼ်းမႃးၵေႃႈ သဵင်ႈၶိုၼ်းတႄႉ ဢမ်ႇလိူဝ်။ 72 ၼႆႉ ငိုၼ်းဢမ်ႇလိူဝ်၊ မၼ်းဢမ်ႇမီးလိူဝ်၊ ငိုၼ်းလိူဝ်ဢမ်ႇမီး၊ ႁႃလႆႈယူႇ၊ ပေႃးလႆႈဢဝ်သဵင်ႈၶိုၼ်းတိၵ်းတိၵ်းဢႃႉ။ 72 ၼႆႉၼႃႇ၊ 72 27 ၼႆႉ လႆႈမႃးၵေႃႈ သဵင်ႈၶိုၼ်းတိၵ်းတိၵ်းဢႃႉ။ 0992706301 ႁႃမႂ်ႇၶႃႈ။ 094516639 ၶႅမ်ႉၵႅၼ်ႇၼေႃႈ။ ၸၢႆးတီႇဝိၸႆး မၢႆၽူင်းၶႅမ်ႉၵႅၼ်ႇ မၢႆၸၢၵ်ႈလၢတ်ႈၶဝ် ၶႅမ်ႉၵႄႈၵႄႈ လီၵႄႈၵႄႈ ၶႅမ်ႉတႄႉတႄႉ လီတႄႉတႄႉ။ 09669697498 ၸႂ်ႉလႆႈယူႇ။ 437 ၼႂ်းၸႂ်လီ ႁၢင်ႈၶႃႈလႃႈ ပဵၼ်ၶႃႈလႃႈ မၢႆၽူင်းႁႃႉ မၢႆလူတ်ႉႁႃႉ မၢႆႁိူၼ်း 0880002010 ႁႃမႂ်ႇၶႃႈ။ 0925852429 ႁႃမႂ်ႇၶႃႈ။ တုင်ႇၺႃႉၵူဝ်ႇ ၼိတ်ႉငႃႇ သိတ်ႉငႃႇ ၼိတ်ႉလႄႇ ၼိတ်ႉတိတ်ႉၵူဝ်ႇ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ 09662890614 ႁႃမႂ်ႇၶႃႈ။ 0990946501 ႁႃမႂ်ႇၶႃႈ။ 0855426395 ၸႂ်ႈလႄႈ ၶႅမ်ႉဢႃႉ။ 081438982 ႁႃမႂ်ႇၶႃႈ။ 0952969335 ၸႂ်ႈလႄႈၶႃႈ။ 098476691 ၸႂ်ႈလႄႈၶႃႈ။ 0644833596 ၸႂ်ႈလႄႈၶႃႈ။ 0926510589 ႁႃမႂ်ႇၶႃႈ။ 0989898977 ဢၢၼ်ႇယဝ်ႉ ဢၢၼ်ႇၵေႃႈႁၢႆဢေႃႈ။ ဢၼ်တီႈလုင်းသြႃႇဢၢၼ်ႇယဝ်ႉ လႆႈၸႂ်ႉလႄႈ တႅမ်ႈဢၼ်လဵဝ်ၵူၺ်း တႅမ်ႈဢၼ်လဵဝ်ၵူၺ်း ယႃႇပေတႅမ်ႈသွင်ဢၼ်ၸွမ်းၵၼ် တႅမ်ႈဢၼ်လဵဝ်။ ပေႃးထၢမ်ဢၼ်ပူၼ်ႉၵႂႃႇ ၶိုၼ်းတႅမ်ႈထႅင်ႈဢၼ်။ ထၢမ်သွင်ဢၼ်ၵေႃႈ ဢၢၼ်ႇတၼ်းၼႃႇ မၼ်းလႅၼ်ႈၶိုၼ်ႈၵႂႃႇဝႆးၼႃႇ။ 09456595969 ဢူဝ်ႈ ၶႅမ်ႉၸႂ်ၼေႃႈ။ ဢေႃႈ ၸဝ်ႈငိုၼ်းၸဝ်ႈၶမ်းၼႆႉ ၸဝ်ႈငိုၼ်းၸဝ်ႈၶမ်းၼႆႉ ၶႅမ်ႉၵူႈဝၼ်းဢႃႉ။ ၸိုဝ်ႈမၼ်းၵေႃႈၶႅမ်ႉ မၢႆၽူင်းမၼ်းၵေႃႈၶႅမ်ႉ။ ပ ပေႃးလၢတ်ႈလီၵေႃႈ ဢၼ်လီမႃးၸူး၊ ပေႃးလၢတ်ႈႁၢႆႉၵေႃႈ ဢၼ်ႁၢႆႉမႃးၸူး။ ၵူၼ်းၼႆႉၼႆႉ ပေႃးၵေႃႉလႂ်ၵႆႉလၢတ်ႈဝႃႈ ၵၢမ်ႇႁၢႆႉၼႃႇ ၼႆၵေႃႈ ပဵၼ်ၵူၼ်းၵၢမ်ႇႁၢႆႉတိၵ်းတိၵ်းဢႃႈ။ ပေႃးၵူၼ်းၵေႃႉလႂ်လၢတ်ႈဝႃႈ ဢမ်ႇမီးငိုၼ်း ပေႃးဝႃႈၼႆၵေႃႈ ပိူၼ်ႈလီဝႃႈ မၼ်းတိုၼ်းမီးငိုၼ်းႁေပွၵ်ႈ။ ပေႃးၵူၼ်းၵေႃႉလႂ်လၢတ်ႈဝႃႈ ငိုၼ်းၼႆႉႁႃယၢပ်ႇၼႃႇ ၼႆ ၵူၼ်းၵေႃႉၼၼ်ႉၼႃႇ ပဵၼ်ၵူၼ်းၵႅၼ်ႇ ၵႅၼ်ႇတႄႉတႄႉ မၼ်းႁႃယၢပ်ႇတႄႉတႄႉ မၼ်းလၢတ်ႈဢွၵ်ႇသူပ်း။ ပေႃးၵူၼ်းၵေႃႉလႂ်လၢတ်ႈဝႃႈ ၵၢၼ်မၢၵ်ႈမီးဢမ်ႇလီ ပေႃးၼႆ မၼ်းၵေႃႈ မၼ်းဢမ်ႇလီသေပွၵ်ႈ ၵူၼ်းၵေႃႉၼၼ်ႉ ၵေႃႈယွၼ်ႉဝႃႈမၼ်းဝႃႈၵၢၼ်မၢၵ်ႈမီးဢမ်ႇလီ ပိူၼ်ႈဢမ်ႇလီလၢတ်ႈ ပိူၼ်ႈဢမ်ႇလီဝႃႈ။ လူဝ်ႇလႆႈလၢတ်ႈဝႃႈ ငိုၼ်းၼႆႉႁႃငၢႆႈ ငိုၼ်းၼႆႉႁႃငၢႆႈ ယဝ်ႉၵေႃႈ ငိုၼ်းမီးဢိူဝ်ႈ ငိုၼ်းမီးတႃႇသေႇ ယဝ်ႉၵေႃႈ လႆႈငိုၼ်းလီဢိူဝ်ႈ လႆႈငိုၼ်းငၢႆႈဢိူဝ်ႈ ၵၼ်ႇတွၵ်ႇၶႃႈ။ ၵၼ်ႇတွၵ်ႇၶႃႈ။ ယဝ်ႉၵေႃႈ ၵၢၼ်မၢၵ်ႈမီးလီဢိူဝ်ႈၼႆႉ ၵၢၼ်မၢၵ်ႈမီးလီဢိူဝ်ႈ ၵၢၼ်ၵႃႉၶၢႆလီဢိူဝ်ႈၼႆႉ ဝႃႈၸိူင်ႉၼၼ်ၼႃႇ မၼ်းတေလီတိၵ်းတိၵ်း။ သူပ်းၵိၼ်ၽိတ်းၵိၼ်ၵိူဝ် လၢတ်ႈႁႂ်ႈပဵၼ်မင်ႇၵလႃႇၼႃႇ။ ပေႃးႁဝ်းၵႂႃႇၼႂ်းထိူၼ်ႇၼႂ်းၶိူဝ်းၼႆႉ ပေႃးမီးၵူၼ်းသူပ်းဢမ်ႇလီၼႆႉ ယႃႇပေၵႂႃႇၸွမ်း။ ၵူၼ်းသူပ်းဢမ်ႇလီၼႆႉ ၶဝ်ဝႃႈႁိုဝ်ၼႆ ယႃႇပေလႃႈလီႁဵတ်း လွႆၼႆႉ ၽီႁၢႆႉၼႃႇ။ ပေႃးလႃႈလီႁဵတ်းၼႆႉ ပဵၼ်ၶူမ်းဢိူဝ်ႈ ပဵၼ်တွင်ႉၸဵပ်းတွင်ႉၵႅၼ်ႇဢိူဝ်ႈ။ ပေႃးဝႃႈၼၼ်ၼႆ ၽီၼႆႉ ၶဝ်လႆႈယိၼ်းယဝ်ႉၼႃႇ၊ ၽီလွႆၼႆႉၼႃႇ ၽီထိူၼ်ႇ ၽီၶိူဝ်း ၽီႁူၺ်ႈ ၽီလွႆၼႆႉ ၶဝ်လႆႈယိၼ်းၼႃႇ၊ ၶဝ်ၵေႃႈပတ်ႉ တွင်ႉၸဵပ်းတွင်ႉၵႅၼ်ႇ ပဵၼ်ၶူမ်းပဵၼ်ၵၢႆးတိၵ်းတိၵ်းဢႃႈ။ ၵူၺ်းၵႃႈ ပေႃးႁဝ်းဢမ်ႇတၵ်ႉသဵင် ၽီၵေႃႈဢမ်ႇႁႅင်း၊ ပေႃးႁဝ်းဢမ်ႇတၵ်ႉသဵင်ၼႆ ၽီၵေႃႈဢမ်ႇႁႅင်း။ ပေႃးႁဝ်းၶႂ်ႈလၢတ်ႈ ႁဝ်းၵေႃႈလူဝ်ႇလၢတ်ႈဝႃႈ ဢူဝ်ႈ ၸိူဝ်းၼႆႉၼႆႉ ၸဝ်ႈဝၢၼ်ႈၸဝ်ႈမိူင်းလီၼႃႇ၊ ၸဝ်ႈႁူၺ်ႈၸဝ်ႈလွႆပိူၼ်ႈလီၼႃႇ၊ ၸဝ်ႈထိူၼ်ႇၸဝ်ႈၶိူဝ်းၶဝ်ၸႂ်လီၼႃႇ၊ ပိူၼ်ႈၸႂ်လီၼႃႇ၊ ၶႂ်ႈၵႂႃႇၶိင်ႇလႂ်ၵႂႃႇ ၶႂ်ႈမႃးၶိင်ႇလႂ်မႃး ဢမ်ႇမီးၽေးပွၵ်ႈ။ ၶႂ်ႈၼွၼ်းၵႃႈလႂ်ၵေႃႈၼွၼ်း ၵိၼ်ၵႃႈလႂ်ၼွၼ်းၵႃႈလႂ်ၵေႃႈလႆႈ၊ ၸဝ်ႈဝၢၼ်ႈၸဝ်ႈမိူင်းလီ ၸဝ်ႈႁူၺ်ႈၸဝ်ႈလွႆႁဝ်းလီၼႃႇ၊ ၸဝ်ႈထိူၼ်ႇၸဝ်ႈၶိူဝ်းႁဝ်းလီၼႃႇ၊ ၸဝ်ႈဝၢၼ်ႈၸဝ်ႈမိူင်းႁဝ်းလီၼႃႇ ၼႆ ႁႂ်ႈလၢတ်ႈၸိူင်ႉၼႆ။ ပေႃးလၢတ်ႈၸိူင်ႉၼႆ ယူႇလႆႈၵူႈတီႈၼႃႇ ယူႇလႆႈၵူႈတီႈ။ ၵွပ်ႈဝႃႈ ၽီၼႆႉ ၶဝ်လႆႈယိၼ်းဝႃႈ ႁဝ်းဢၢမ်းၶဝ် ၶဝ်ၵေႃႈၵျိူၵ်ႈၼႃႇ မိူၼ်ၼင်ႇၵူၼ်းၼၼ်ႉၼႃႇ။ ပေႃးၵႂႃႇလႄႇသၢဝ်ၼႆႉ တေလႆႈဢၢမ်းၶဝ် ဢလူဝ်းဢိူၺ်း လဝ်ႈၵႄႈၼေႃႈ၊ ဢလူဝ်းဢိူၺ်း ႁၢင်ႈလီၵႄႈၼေႃႈ။ ၼႂ်းၸႂ်ႁဝ်းတႄႉ ၼႂ်းၸႂ်ႁဝ်းတႄႉ ပေႃးလၢတ်ႈသိုဝ်ႈသိုဝ်ႈတႄႉဝႃႈ ဢမ်ႇၶႂ်ႈဝႃႈဢိတ်းဢႃႈ၊ ၵူၺ်းၵႃႈ ပေႃးဢမ်ႇလၢတ်ႈၶေႃႈၼႆႉ ဢမ်ႇယုမ်ႉၼေႃႈ။ မၼ်းၵေႃႈလႆႈလၢတ်ႈ လၢတ်ႈဝႃႈ ဢလူဝ်း လဝ်ႈဝႃႈလဝ်ႈၼေႃႈ၊ ဢလူဝ်း ၶႅမ်ႉဝႃႈၶႅမ်ႉဝႃႈၼေႃႈ၊ ဢလူဝ်း ႁၢင်ႈလီၵႄႈၼေႃႈ ၼႆ။ မၼ်းပဵၼ်ၼမ်ႉမၼ်းလိုမ်းတႃတွင် မၼ်းႁဵတ်းႁႂ်ႈပိူၼ်ႈယုမ်ႉ။ ၽီၵေႃႈၸိူင်ႉၼၼ်ၼႃႇ၊ ၽီၼႆႉ ပေႃးၶဝ်လႆႈယိၼ်းႁဝ်းဝႃႈ ဢိူဝ်ႈ ၸဝ်ႈမိူင်းႁဝ်းၼႆႉလီၼႃႇ၊ ၸဝ်ႈႁူၺ်ႈၸဝ်ႈလွႆႁဝ်းၼႆႉလီၼႃႇ၊ ၸဝ်ႈပူႇၸဝ်ႈၼၢႆးႁဝ်းၼႆႉလီၼႃႇ၊ ၸဝ်ႈယိင်းၸဝ်ႈၸၢႆးႁဝ်းၼႆႉလီၼႃႇ၊ ပေႃးႁဝ်းလၢတ်ႈၸိူင်ႉၼႆၵေႃႈ ၶဝ်ၵေႃႈႁၵ်ႉႁဝ်း ႁဝ်းဢၢမ်းၶဝ်ၼႃႇ။ မိူၼ်ၸိူင်ႉမုၼ်ၸဝ်ႈၼႆႉ မုၼ်ၸဝ်ႈယူႇတီႈၵျွင်း ပေႃးႁဝ်းၵႂႃႇလႃႇၼႆ မၼ်းလႆႈၼၼ်ႉ မၼ်းလမ်းပေႃႉႁဝ်းၵၼ်ဝႆႉ မုၼ်ၸဝ်ႈၼႆႉၼႃႇ၊ မုၼ်ၸဝ်ႈၼင်ႈၵျွင်းၼႃႇ ပေႃးႁဝ်းၵႂႃႇလႃႇၼႆ မၼ်းလႆႈလမ်းပေႃႉႁဝ်းၵမ်းလဵဝ်။ ပေႃးလမ်းၶိုတ်း မၼ်းၵေႃႈတေလႃႇႁဝ်းထႅင်ႈ ၵိၼ်ႁဝ်းထႅင်ႈ။ ၵူၺ်းၵႃႈ ပေႃးႁဝ်းၵႂႃႇယဝ်ႉ ႁဝ်းၵေႃႈယုၵ်ႉမိုဝ်းဝႆႈ လီလီငၢမ်းငၢမ်း ၶုပ်ႉတႅတ်ႈတႅတ်ႈ ဝႆႈၶႅမ်ႉၶႅမ်ႉ။ ႁဝ်းဢမ်ႇပႃးတၢင်းလူႇႁင်ၵေႃႈယဝ်ႉ ပေႃးႁဝ်းၵႂႃႇဝႆႈၶႅမ်ႉၶႅမ်ႉ ဝႆႈၽြႃးႁေ ဝႆႈမုၼ်ၸဝ်ႈလီလီငၢမ်းငၢမ်း ၶုပ်ႉဝႆႈၶႅမ်ႉၶႅမ်ႉ ၼင်ႈၶႅမ်ႉၶႅမ်ႉ ၶုပ်ႉၶႅမ်ႉၶႅမ်ႉ ဝႆႈၶႅမ်ႉၶႅမ်ႉ ပေႃးၼႆ ဢလူဝ်း မၼ်းၸူမ်းၼႃႇဝႃႈ ၼႃႇ မၼ်းၸူမ်းၼႃႇဝႃႈ။ ဢိူဝ်ႈ တၵႃႇလူင် မိူဝ်ႈၼႆႉ မႃးလႄႇၵျွင်းႁႂ်ႈၼေႃႈ ဝႃႈၼႆၵမ်းလဵဝ်။ ဢိူဝ်ႈ မိူၼ်ၼၼ်ၼႃႇ ၽီၼႆႉၵေႃႈ မိူၼ်ၸိူင်ႉမုၼ်ၸဝ်ႈၶဝ် ၼႃႇ ႁဝ်းလူဝ်ႇလၢတ်ႈလီလီ ၵႂႃႇတၢင်းလႂ်ၵေႃႈယဝ်ႉ ၵႂႃႇၼွၼ်းၵႃႈလႂ်ၵေႃႈ လၢတ်ႈလီလီ။ ဢိူဝ်ႈ ၸဝ်ႈႁူၺ်ႈၸဝ်ႈလွႆ ႁဝ်းမႃးၼွၼ်းၵႃႈၼႆႉၼႃႇ ၼွၼ်းႁဵတ်းၶႅၵ်ႇၼႃႇ ၸဝ်ႈႁူၺ်ႈၸဝ်ႈလွႆ ဢိူဝ်ႈ ၸဝ်ႈတူၼ်ႈမႆႉတူၼ်ႈတွၵ်ႇ ၸဝ်ႈထိူၼ်ႇၸဝ်ႈၶိူဝ်း ႁဝ်းမႃးၼွၼ်းၵႃႈၼႆႉၼႃႇ လၢတ်ႈၶဝ်ႁေ တူပ်းလိၼ်ႁေသၢမ်ၵမ်း လၢတ်ႈတေႃႇၶဝ် ယႃႇႁႂ်ႈမီးၽေးမီးလၢၼ်ႇထႅင်ႈၼႃႇ ၼႃႇ မီး ၼႃႇ မၼ်းမီး ၽေးဢၼ်ဝႃႈ မႅင်းၸရၢင်းႁႃႉ ၵုင်ႇၵၢဝ်မီႁႃႉ ငူးႁႃႉ သိူဝ်ႁႃႉ မီႁႃႉ တူဝ်မီးၵွင်ႉ တင်းမူတ်းၼႆႉ ပဵၼ်ၽေးမူတ်းဢႃႉ မူတ်ႉႁႃႉ ယုင်းႁႃႉ ႁိၼ်ႉႁႃႉ ၸိူဝ်းၼႆႉ ၽေးဢၼ်ဝႃႈၼႃႇ မၼ်းမီးၵူႈမဵဝ်းဢႃႉ ၽေးၼႂ်းထိူၼ်ႇ ၵွပ်ႈပိူဝ်ႈပဵၼ်ၼႂ်းထိူၼ်ႇၼႃႇ မၼ်းၸိုဝ်ႈႁိူၼ်းႁဝ်းၼႃႇၼေႃႈ ပဵၼ်ၼႃႈတီႈပိူၼ်ႈၼႃႇ ႁဝ်းလူဝ်ႇမေႃလၢတ်ႈ လၢတ်ႈတေႃႇပိူၼ်ႈလီလီၼႃႇ တူပ်းလိၼ်ႁေသၢမ်ၵမ်း ပုၵ်ႉ ပုၵ်ႉ ပုၵ်ႉၼႆသၢမ်ၵမ်း ပေႃးသၢမ်ၵမ်းၼႆႉ ၶဝ်တိုၼ်ႇၼေႃႈ ႁဝ်းၵေႃႈလၢတ်ႈတေႃႇၶဝ်လီလီ ၸဝ်ႈၼမ်ႉၸဝ်ႈလိၼ် ၸဝ်ႈၼမ်ႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈႁူၺ်ႈၸဝ်ႈလွႆ ႁဝ်းမႃးၼွၼ်းၵၼ်ၼႆၼႃႇ ႁဝ်းယွၼ်းၼွၼ်းၵၼ်ၼႆ ယႃႇႁႂ်ႈမီးၽေးမီးလၢၼ်ႇသင်ၼႃႇ ႁဝ်းတေယွၼ်းၼွၼ်းၵၼ်ၼႆ ယွၼ်းႁုင်ၶဝ်ႈႁုင်ၽၵ်းၵိၼ်ၵၼ်ၼႆၼႃႇ ၼႆ လၢတ်ႈၶဝ် လၢတ်ႈတေႃႇလီလီ ၽီၵေႃႈမေႃထွမ်ႇမိူၼ်ၼင်ႇၵူၼ်းႁဝ်းၼႆ ၼႃႇ ႁဝ်းလူဝ်ႇမေႃလၢတ်ႈ ႁဝ်းလူဝ်ႇမေႃလၢတ်ႈ လၢတ်ႈၵႂၢမ်းလူဝ်ႇမေႃလၢတ်ႈ မီးသူပ်းႁႂ်ႈမေႃလၢတ်ႈ ဢေႃႈ ပၢႆႉလူတ်ႉ ပၢႆႉလူတ်ႉၼႆႉ လူဝ်ႇဢဝ်ၶမ်းတႃး ပေႃးပဵၼ်ၸိူင်ႉၼႆ ဢမ်ႇၶႅမ်ႉ ဢမ်ႇၶႅမ်ႉ ဢဝ်ၶမ်းႁေဢိတ်းဢွၼ်ႇၼၼ်ႉ တတ်းႁႂ်ႈၶၢတ်ႇၵႂႃႇ တူဝ်ၸဵတ်းၼၼ်ႉ ႁႂ်ႈၶၢတ်ႇပႅတ်ႈ ၼႃႇ ႁႂ်ႈ လႄႈၵေႃႈ ၵႂႃႇတတ်းသၢမ်ၼၼ်ႉ ၶၢတ်ႇပႅတ်ႈ ဢဝ်ၶမ်းတတ်းၼႃႇ ၶမ်းတတ်း ပိူၼ်ႈဢဝ်ၼမ် ပိူၼ်ႈဢဝ်တၢင်းၼႆႉၵူၺ်း ဢဝ်လဵၵ်ႉလဵၵ်ႉၶိုၼ်းၼႆႉၵူၺ်း ဢဝ်တၢင်းၼႆႉၵေႃႈလႆႈ ဢဝ်ၶမ်းၼႆႉ ဢဝ်ၶမ်းၼႃႇ ၸေႈၶမ်းၵေႃႈလႆႈ ၼမ်ႉယႃႈၶမ်းၵေႃႈလႆႈ တတ်းႁႂ်ႈမၼ်းၶၢတ်ႇ သွင်တူဝ်ၼၼ်ႉ တတ်းၶၢတ်ႇပႅတ်ႈ ၼႃႇ ဝႆႉၵိုတ်းသီႇတူဝ်လဵဝ်ၵူၺ်း တူဝ်သၢမ်ၵေႃႈတတ်း တူဝ်ၸဵတ်းၵေႃႈတတ်း တတ်းၶၢတ်ႇပႅတ်ႈ ဢဝ်ၶမ်း ၶႅပ်းၶမ်းၵေႃႈလႆႈ ၼမ်ႉယႃႈၶမ်းၵေႃႈလႆႈ ၼမ်ႉယႃႈၶမ်း ဢၼ်ပိူၼ်ႈတႃးၽြႃးၼၼ်ႉ 437 ၼႆဝႃႈ 37 ၼႆႉ ပၼ်တုၵ်ႉၶ 3773 ၼႆႉၼႃႇ သၢမ်ၼႆႉ တေပဵၼ် 36 ၼႃႇ လီ 39 ၵေႃႈ ဢွင်ႇပေႉ 36 လၢပ်ႈလီ မီးငိုၼ်းမီးၶမ်း 0949188283 ႁႃမႂ်ႇၶႃႈ 0967824782 ขอให้มีความสุขตลอดไป ၸိုဝ်ႈလီၵႄႈ ၸိုဝ်ႈလီၵႄႈ ၸွင်ႇလီၶႃႈ ပေႃႈသြႃႇ။ ဢေႃႈ ပဵၼ်တႆးလူးၼႆႉ ပဵၼ်တႆးလူး။ မၼ်းမီး 67 ၼႃႇ။ ပေႃးမီး 67 ၼႆႉ ပေႃႈသြႃႇတႄႉ ဢမ်ႇပၼ်ၸႂ်ႉၵူၺ်း။ ပေႃးမီး 67 ၼႆႉ ဢမ်ႇပၼ်ၸႂ်ႉ။ 67 ၼႆႉ ဝႃႈႁိုဝ်ၼႆ မၢၼ်ႈၵေႃႈၵူဝ်ထူၼ်ႈဢႃႈ 67 ၼႆႉ။ မၢၼ်ႈၼႆႉ ၶဝ်ၵူဝ်ၼႃႇ။ သူၵႂႃႇယၢၼ်ႇၵုင်ႇတႄႉလႄႈ သူၵႂႃႇတႅမ်ႈတႄႉလႄႈ 67 ၶဝ်ၵူဝ်ႁႂ်ႈပိူၼ်ႈဢႃႈ ၼႃႇ။ ၶဝ်ၵူဝ်ၼႃႇ 67 ၼႆႉ ၶဝ်ၵူဝ်ၼႃႇ။ ထႆးၶဝ်ၵေႃႈၵူဝ်ၼႃႇ။ ထႆးၶဝ်ၵေႃႈၵူဝ်ၼႃႇ 67 ၼႆႉ။ ၵူၼ်းထႆးၼႆႉ ၵႂၢမ်းထႆးၼႆႉ ၶဝ်ဝႃႈ พระศุกร์เข้าพระเสาร์แทรก ၼႃႇ ပဵၼ်ဢၼ်တရၢႆး။ ပေႃးၵႂၢမ်းမၢၼ်ႈၶဝ်ဝႃႈ တဝ်ႈၵျႃႇၸၼေႇ ထွင်းထွင်းၸေႇ လူႉလႅဝ်မူတ်း။ ပေႃးၵႂၢမ်းတႆးသမ်ႉဝႃႈႁိုဝ် 6336 ၼႆႉ ၶဝ်ဝႃႈ မူၺ်ႉလူင်ၼႆဝႃႈ မူၺ်ႉၵဝ်ႈၵွင်ၼႆဝႃႈ ၵူၼ်းတႆးၼႆႉၼႃႇ မူၺ်ႉလူင်ၼႆဝႃႈ။ ၵွပ်ႈပိူဝ်ႈလႆႈ 13 ၼႃႇ 6 တင်း 7 ၼႆႉ ပွင်ၵၼ်လႆႈ 13 ၶဝ်ၵေႃႈဝႃႈ ၵႂၢမ်းတႆးၵေႃႈဝႃႈ မူၺ်ႉလူင်ၼႃႇ မူၺ်ႉလူင် မူၺ်ႉၵဝ်ႈၵွင်ၼႃႇ။ တွင်းႁူႉၸၵ်းၶႃႈ မူၺ်ႉလူင် မူၺ်ႉၵူႈမဵဝ်းဢႃႈၼႃႇ။ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆ ဢမ်ႇပႆႇထိုင်ၶိင်ႇတၢႆၵေႃႈတၢႆ ဢၼ်ဝႃႈၼၼ်ႉၼႃႇ။ ပိူၼ်ႈၸဝ်ႈဝႃႈ ပိူၼ်ႈၵူဝ်ၼႃႇ ပိူၼ်ႈတိုၼ်းၸႂ်ႉၶႃႈ မိူင်းလႂ်ၵေႃႈ ဢမ်ႇၸႂ်ႉၶႃႈ 67 ႁႄႉ 76 ႁႄႉၼႆႉ။ ပၢႆႉလူတ်ႉ 9529 လီဢေႃႈၶႃႈ လီတႄႉတႄႉၶႃႈ။ 9529 တႄႉလီဢႃႈ။ 95 ၼႆႉ လွတ်ႈၽေးလီၼႃႇ 95 ၼႆႉ 95 98 89 95 59 ဢၼ်ၼႆႉ လွတ်ႈၽေးၼႃႇ။ ပေႃးလူတ်ႉၽႂ်မီး ၼမ်ႇပၢတ်ႈၵႃး ၼမ်ႇပၢတ်ႈလူတ်ႉ မီး 59 95 89 98 ၼႆႉ ဢလူဝ်း လွတ်ႈၽေး ၵႂႃႇတၢင်းလႂ်ၵေႃႈ ဢမ်ႇမီးၽေးလႃႈ ဢမ်ႇမီးၽေးသင်ဢႃႈ လွတ်ႈၽေး သၢင်ႈလၢင်းလီ။ 0824010045 ႁႃမႂ်ႇၶႃႈ ႁႃမႂ်ႇ ၵႂႃႇသိုဝ်ႉ 6324 မႃးၸႂ်ႉၼႃႇ 6324 ၵႂႃႇသိုဝ်ႉၼၼ်ႉမႃးၸႂ်ႉ။ 0958584779 ၸွင်ႇလီၶႃႈ ပေႃႈဢွၵ်ႇ လီၶႃႈဢေႃႈ။ ဢိူဝ်ႈ လီၶႃႈဢေႃႈ ယိၼ်းလီၶႃႈ။ 0958584779 လီၶႃႈ လီၶႃႈ ၸႂ်ႉလႆႈၶႃႈ ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ ၵူၼ်းၸႂ်ႉ 85 ၼႆႉ လီထူၼ်ႈၼႃႇ။ ပေႃးမိူင်းထႆးၼႆႉ ပိူၼ်ႈႁွင်ႉဝႃႈ ထၼၢႆးၶႂၢမ်းၼႆၼႆႉ ထၼၢႆးၶႂၢမ်းဝႃႈ 85 58။ ပေႃးတၢင်းမိူင်းမၢၼ်ႈ ပိူၼ်ႈႁွင်ႉဝႃႈ တယႃးတူႇၵီႇၼႆႉ၊ ပေႃးတႆးဝႃႈ ၵူၼ်းတႅပ်းတတ်းတြႃး ၵူၼ်းတႅပ်းဢမူႉတြႃး 58 ၼႆႉၼႃႇ ပဵၼ်ၵူၼ်းလၵ်းလႅမ်ထူၼ်ႈဢႃႈ ႁူႉၵူႈမဵဝ်း။ ပိူၼ်ႈဝႃႈ ပႃယဵၼ်ႇတင်းၶဝ်ၼႆႉ ပဵၼ်တႆးၵေႃႉၵၼ်ၼႃႇ၊ ပႃယဵၼ်ႇတင်းၶဝ်ၼႆႉ ပဵၼ်တႆးၵေႃႉၵၼ်ၼႃႇ 58 ၼႆႉၼႃႇ။ မၼ်းလႅတ်းမွၵ်ႈမိူၼ်ပႃယဵၼ်ႇၼၼ်ႉၵႃႈ ၶဝ်ဝႃႈ ပႃယဵၼ်ႇတင်း 58 ၼႆႉ ၶဝ်ပဵၼ်တႆးၵေႃႉၵၼ်ဝႃႈ။ ၵူၼ်းၸႂ်ႉ 58 ၼႆႉ မိူၼ်ပႃယဵၼ်ႇၼႃႇ ဢဝ်တူဝ်လွတ်ႈလႆႈၵူႈတီႈ ထုၵ်ႉထုၵ်ႉ သထႃႇၼၵၢၼ်ႇၼႆႉ ပိူၼ်ႈဝႃႈ ၵူႈတီႈၵူႈတၢင်း ၵူႈၸွၵ်းၵူႈၸဵင်ႇ ပၼ်ႁႃဢီႈသင်ၵေႃႈယဝ်ႉ ၶဝ်ဢဝ်တူဝ်လွတ်ႈတိၵ်းတိၵ်းဝႃႈ 58 ၼႆႉၼႃႇ။ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ဢလူဝ်း လၵ်းတၵ်ႉၵလၵ်း လႅတ်းတၵ်ႉၵလႅတ်းၼႆႉ ၵေႃႈယူႇတီႈၵူၼ်းၸႂ်ႉ 58 မူတ်းဢႃႈ။ ဢမ်ႇမီးၽႂ်မိူၼ်ၶဝ်လႆႈ။ ၸင်ႇၼၼ်ၼႆႉ ပိူၼ်ႈတင်ႈၸိုဝ်ႈၶဝ်ဝႃႈ ပႃယဵၼ်ႇ ပဵၼ်တႆးၵေႃႉၶဝ်ၼႆႉ။ ပႃယဵၼ်ႇၼႆႉ တွင်ႈပိူၼ်ႈၺွပ်းလႆႈႁိုဝ်။ ဢၢႆႈၵူၼ်းတူဝ်လဵဝ်ၼႆႉ ၺွပ်းလႆႈသေ ႁဝ်းႁိုဝ်ၺွပ်းမိူဝ်ႈ ၺၢင်ႇတႄႉ ပေႃးယိပ်းၼႆ လုတ်ႈတႄႉ ပႃယဵၼ်ႇၼႆႉၼႃႇ ပိူၼ်ႈဝႃႈၺွပ်းဢမ်ႇလႆႈ။ တႄႉ ပေႃႈသြႃႇတႄႉ ဢမ်ႇယၢမ်ႈၺွပ်းသေပွၵ်ႈ ဢမ်ႇမေႃၺွပ်းပႃ ပႃႁင်ၵေႃႈ တိုၼ်းၺွပ်းဢမ်ႇလႆႈ။ ပေႃႈသြႃႇၵေႃႈၺွပ်းတႄႉ ဢမ်ႇမေႃၺွပ်း။ တႄႉဝႃႈ ပေႃးၼႂ်းလိၵ်ႈၼႆႉ ၶဝ်ဝႃႈ ပႃယဵၼ်ႇၼႆႉ ၺွပ်းဢမ်ႇလႆႈဝႃႈ။ တူဝ်လဵဝ်ၼႆႉ ႁၼ်ၼႂ်းၾဵတ်ႉပုၵ်ႉၼႆႉ ၶဝ်သမ်ႉယိပ်းဢဝ်လူး ၶဝ်ႁိုဝ်ယိပ်းဢမ်ႇႁူႉၼႃႇ ၼႃႇ။ ၵူၼ်းၸႂ်ႉ 58 ၼႆႉ တင်းပႃယဵၼ်ႇၼႆႉ လႅတ်းမိူၼ်ၵၼ်။ ပႃယဵၼ်ႇၵေႃႈ ၵႂႃႇလႂ်ၵေႃႈလွတ်ႈ၊ ၵူၼ်းၸႂ်ႉ 58 ၵေႃႈ လၵ်းၼႃႇ လႅတ်းၼႃႇ ၼႃႇ။ တင်းလၵ်းတင်းလႅတ်းၼႆႉ ၵွင်တီႈၼၼ်ႈၼႃႇ။ ၶႅမ်ႉမႃးၶႃႈ လီၶႃႈ။ ဢိူဝ်ႈ သိူဝ်ၵေႃႈမီးလၢႆးဝႃႈ 0633217289 ႁႃမႂ်ႇၶႃႈ။ ဢေႃႈၶႃႈ တႅမ်ႈမႃးမႂ်ႇၶႃႈ။ 09759628661 ၸႂ်ႈလႄႈၶႃႈ ၸႂ်ႈလႄႈ။ တႅမ်ႈမႃးမႂ်ႇၶႃႈ တႅမ်ႈမႃးမႂ်ႇၶႃႈ။ 0922921991 ႁႃမႂ်ႇၶႃႈ။ 0978866463 ဢူဝ်ႈ 463 ယူႇတၢင်းပၢႆၼႆႉ ၶႅမ်ႉၸႃႉၼႆႉ။ 0989976169 ႁႃမႂ်ႇၶႃႈ။ ပၢႆသီႇတူဝ်ၼႆႉ ပၢႆသီႇတူဝ်ၼႆႉ 9463 ၼႆႉ ၼႆႉ ၶႅမ်ႉထူၼ်ႈဢႃႈ။ ပေႃးၽႂ်မီးၵေႃႈ ၶၢႆၶူဝ်းၼႆႉ လႆႈၼမ်ၵူႈဝၼ်းဢႃႈ 9463 ၼႆႉ သီႇတူဝ်တၢင်းပၢႆၼႃႇ။ 0990713489 ႁႃမႂ်ႇၶႃႈ။ 0634878894 ၸႂ်ႈလႄႈၶႃႈ။ 0652250041 ႁႃမႂ်ႇၶႃႈ။ 0931642742 ႁႃမႂ်ႇၶႃႈ။ 0634878894 ၸႂ်ႈလႄႈၶႃႈ။ 0618643846 ႁႃမႂ်ႇၶႃႈ။ 0618869638 ႁႃမႂ်ႇၶႃႈ။ 091789 ၽွင်ႈလႄႈ ႁၢမ်ႈႁၼ်ၼႃႇ။ 9463 ယူႇတၢင်းပၢႆသဵင်ႈသဵင်ႈ ယူႇတၢင်းပၢႆသုတ်းသုတ်း။ 0994468284 ၸႂ်ႈလႄႈၶႃႈ။ ပႆႇလႆႈၸႂ်ႉ ယႃႇပေၸႂ်ႉလုၵ်ႈ ယႃႇပေၸႂ်ႉ ပေႃးဢမ်ႇပႆႇလႆႈၸႂ်ႉၵေႃႈ ယႃႇပေၸႂ်ႉလႃးလႃးလုၵ်ႈဢိူၺ်း။ မၼ်းမီး 67 ပေႃးမီး 67 ပဵၼ်ၸႂ်ႉၼႃႇ။ 67 ၵေႃႈယဝ်ႉ 76 ၵေႃႈယဝ်ႉ ယႃႇပေၸႂ်ႉ။ သၢႆၸႂ်ႁဝ်းၼႆႉ ၵႃႈယႂ်ႇ ပေႃႈမႄႈႁဝ်းႁဵတ်းမႃးပၼ်ပွၵ်ႈၵူၺ်း ပေႃးမၼ်းၶၢတ်ႇၵႂႃႇ ဢမ်ႇမီးၽႂ်တေႃႇပၼ်ႁဝ်း ဢမ်ႇမီးၽႂ်သိုပ်ႇပၼ်ႁဝ်းဝႃႈ။ လူဝ်ႇႁၵ်ႉတူဝ်ႁၵ်ႉၸႂ်ၽႂ်မၼ်း တူဝ်ၽႂ်တူဝ်မၼ်း လူလွမ်လုမ်းလႃးၽႂ်မၼ်းၼႃႇ။ ပေႃးဝႃႈ သြႃႇဝႃႈဢမ်ႇလီၼႆၵေႃႈ ပႅတ်ႈႁႄႉ ဢမ်ႇလႆႈၸႂ်ႉၵေႃႈ ဢမ်ႇတၢႆ ၽူင်းၼႆႉ ဢမ်ႇလႆႈၸႂ်ႉၵေႃႈ ဢမ်ႇတၢႆၼႆ ဝႃႈၸိူင်ႉၼၼ်။ ပေႃးဢမ်ႇလီၵေႃႈ ပႅတ်ႈ ထိုမ်ပႅတ်ႈႁႄႉ။ ပေႃးမီးငိုၼ်း ၸင်ႇပႆၵႂႃႇသိုဝ်ႉ ၶႅမ်ႉၶႅမ်ႉၸႂ်ႉ။ သုၼ် 0925679487 ႁႃမႂ်ႇၶႃႈ။ 0966969498 ၼႃႇ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 0925503396 ႁႃမႂ်ႇၶႃႈ။ ပိၵ်ႉသဵင်ဝႆႉၵမ်းၼေႃႈ မၼ်းတေ တိုၵ်ႉထၢႆႇထွတ်ႈသူတ်းယူႇ ပေႃးဝႃႈတိုၵ်ႉလၢႆႉသူတ်း တိုၵ်ႉထၢႆႇထွတ်ႈသူတ်းယူႇ။ 0969921953 ႁႃမႂ်ႇၶႃႈ။ 0969921953 ႁႃမႂ်ႇၶႃႈ။ 0845991574 ၸႂ်ႈလႄႈၶႃႈ။ 0945788224 ၸႂ်ႈလႄႈၶႃႈ။ ၸႂ်ႈလႄႈ။ မီးငိုၼ်း ၼႆၵႃႈ ၸိုဝ်ႈၶႅမ်ႉၼႃႇ သႃႇထု ႁဵတ်းၼႆၵႃႈ ပေႃးတၢင်ႇၸိုဝ်ႈၽႅတ်ႉၼႆ တၢင်ႇၶႅမ်ႉၶႅမ်ႉၼႃႇ။ မီးငိုၼ်းၼႆႉ မီးငိုၼ်း မီးၶမ်းၼႆႉ။ ပေႃးမိူင်းထႆးၼႆႉ ပိူၼ်ႈဝႃႈ ပေႃးၵႂႃႇႁၼ်ၵၼ်ၼႆႉၼႃႇ ပိူၼ်ႈဝႃႈ လူၺ်း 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 ႁဵင်း ႁဵင်း လူၺ်း လူၺ်း ၼႆႉ ၶဝ်ၵျိူၵ်ႈၼႃႇ ၼႃႇ ၶဝ်ၵျိူၵ်ႈၼႃႇ ၶဝ်ၸူမ်းၼႃႇ ပေႃးဝႃႈၼၼ်။ မၼ်း ပေႃးၵႂၢမ်းတႆးႁဝ်းၼႆႉ ပွင်ႇဝႃႈႁိုဝ်ၼႆ ပေႃးၵႂၢမ်းတႆးႁဝ်းၵေႃႈဝႃႈ ႁိူဝ်ႈႁိူင်း ႁိူဝ်ႈႁိူင်း ၼႃႇ ႁဵင်းႁဵင်းၼႆႉၼႃႇ ႁိူဝ်ႈႁိူင်း ႁိူဝ်ႈႁိူင်း ႁဵင်းႁဵင်း လူၺ်းလူၺ်းၼႆႉၶႃႈ ၵႂၢမ်းတႆးႁဝ်းဝႃႈ မၢၵ်ႈမီး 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 ၼႃႇ မၼ်းၸင်ႇဝႃႈ ပၼ်ၽွၼ်းႁႂ်ႈမၢၵ်ႈႁႂ်ႈမီးၼႃႇ မၢၵ်ႈမီး မၢၵ်ႈမီးၼႃႇ ၶဝ်ၵျိူၵ်ႈၼႃႇ ႁိူဝ်ႈႁိူင်း ႁိူဝ်ႈႁိူင်း မၢၵ်ႈမီး မၢၵ်ႈမီးၼႃႇ ၶဝ်ၵျိူၵ်ႈၼႃႇ ၵႂၢမ်းၶဝ်ၼႆႉ ၶဝ်ၸႂ်ႉတေႃႇၵၼ်ၼႃႇ။ ၸႂ်ႉၵူႈဝၼ်းဢႃႈ။ ပီႈၼွင်ႉတႆးႁဝ်းၼႆႉ ပေႃးၵႂႃႇႁူပ်ႉၵၼ် ၸင်ႇဝႃႈႁိုဝ် ဢမ်ႇပႆႇဝႃႈၵၼ်ယဝ်ႉ။ ႁႂ်ႈႁိူင်းႁိူင်း ႁႂ်ႈႁိူင်းႁိူင်း ႁႂ်ႈမၢၵ်ႈမီး ႁႂ်ႈမၢၵ်ႈမီးၼႃႇ။ တႆးႁဝ်းၼႆႉ လူဝ်ႇဝႃႈၼႆ လူဝ်ႇၽိုၵ်းၵၼ်ၼႆ ၵႂၢမ်းၶေႃႈၼႆႉၼႃႇ။ ႁႂ်ႈႁိူင်းႁိူင်း ႁႂ်ႈႁိူင်း ႁႂ်ႈမၢၵ်ႈမီး ႁႂ်ႈမၢၵ်ႈမီးၼႃႇ။ ပေႃးၵႂႃႇၺႃးၵၼ်ၵေႃႈ မၼ်းတေပဵၼ်ၵႂၢမ်းယၢမ်ႈၸပ်းသူပ်းၵႂႃႇ။ မီးၶေႃႈၼႃႇ ပိူၼ်ႈတႅမ်ႈဝႆႉတီႈႁူဝ်ၽၵ်းတူၼႆႉ တီႈမိူင်းၽၢင်ၼႆႉ တႅမ်ႈသႂ်ႇၼႂ်းဢလၢမ်ႇတႆး မႂ်ႇသုင် ႁႂ်ႈယူႇလီမီးငိုၼ်းၼႆဝႃႈ တႅမ်ႈဝႆႉၼႂ်းဢလၢမ်ႇတႆး ႁႂ်ႈပႃးဝႆႉတီႈႁူဝ်ၽၵ်းတူၶဝ်ၼႃႇ။ လုင်းသႅင်မႃးလႄႇ တီႈမိူင်းၽၢင် ပိူၼ်ႈဢဝ်တိတ်းႁူဝ်ၽၵ်းတူဝႆႉ ပေႃးၵူၼ်းၶဝ်ႈႁိူၼ်းၵေႃႈ လႆႈမူၼ်ႉၶဝ်ႈၵူႈၵေႃႉ တီႈႁူဝ်ၽၵ်းတူၶဝ်ၼႆႉ။ ၼႂ်းဝၢၼ်ႈၼၼ်ႉၼႆႉ မီးၵူႈႁိူၼ်းဢႃႈ ပိူၼ်ႈတႅမ်ႈပၼ်ၶဝ်ယူႇၼႃႇ။ မႂ်ႇသုင် ႁႂ်ႈယူႇလီမီးငိုၼ်းၼႆဝႃႈ တႅမ်ႈႁႂ်ႈၼႂ်းဢလၢမ်ႇတႆး ႁႂ်ႈၵေႃႈပႃးဝႆႉႁူဝ်ၽၵ်းတူၶဝ် ၶႅမ်ႉဢႃႈၼေႃႈ။ မႂ်ႇသုင် ႁႂ်ႈယူႇလီမီးငိုၼ်းၼႆၼႃႇ ၶႅမ်ႉၵႅၼ်ႇၼၼ်ႉ ၶႅမ်ႉၵႅၼ်ႇ။ 0988836833 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ လူၺ်ႈ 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 ၼႃႇ။ သႃႇထု သႃႇထု။ ၶေႃႁႂ်ႈလူၺ်ႈလူၺ်ႈၼၼ်ႉၼႃႇ။ လူၺ်ႈလူၺ်ႈၵေႃႈ မီးငိုၼ်း မီးငိုၼ်း မီးငိုၼ်းမီးၶမ်း။ လူၺ်ႈလူၺ်ႈၵေႃႈ မၢၵ်ႈမီး မၢၵ်ႈမီး မၢၵ်ႈမီး။ 0627727536 ႁႃမႂ်ႇၶႃႈ။ 0947463946 ၸႂ်ႈလႄႈၶႃႈ။ 0917899161။ ဢူဝ်ႈ ၶႅမ်ႉၵႅၼ်ႇ လီတႄႉတႄႉ။ လူၺ်ႈ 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 ႁဵင် ႁဵင် လူၺ်ႈ လူၺ်ႈ။ 096963 ၵွင်လႄႈ မႃးလႄႈ ဢၼ်တၼ်းဢဝ်ၶႃႈ ႁႃလၢႆယဝ်ႉဢႃႈ။ 0969604193 ႁႃမႂ်ႇၶႃႈ။ တူၺ်းထႅင်ႈၵွင်ႈ တူၺ်းထႅင်ႈၵွင်ႈၶႃႈလႄႈ ၶၢဝ်းယၢမ်းလႄႈၶႃႈ ၶၢဝ်းယၢမ်းတဵမ်ယဝ်ႉၶႃႈ။ ထၢမ်ထႅင်ႈ ဝႃႈၶႂ်ႈထၢမ် ပေႃးဢမ်ႇထၢမ်ၵေႃႈ ၶႅမ်ႉလႅပ်ႈဢေႃႈ။ 0947463946 ၶႅမ်ႉဢေႃႈၶႃႈ။ ယိၼ်းလီယိၼ်းၸူမ်း ၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈ ၵူႈၵေႃႉၵူႈၸဝ်ႈၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁႂ်ႈယူႇလီမီးငိုၼ်းသေၵမ်းၶႃႈ ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ၶွပ်ႈၸႂ်ၶႃႈ။